ႁွတ်ႈထိုင်မႃး 1364 ၼီႈ လိူၼ် 3 လွင်ႈလႆႈမႃး 7 ၶမ်ႈ ပီၶရိတ်ႉ 2003 လိူၼ်ၾႅပ်ႇဝႃႇရီႇ လႆႈမႃး 23 ဝၼ်း တမ်ႈတီႈၵျွင်းပိတၵၢတ်ႈ ဝဵင်းတူၼ်ႈတီး ၸဝ်ႈၵဝ်ႇလႆႈမႃးပိုတ်ႇၽုၺ်ႇပၢင်တြႃး ဢူႈမုၼ်ထမ်းႁူမ်ႈသႃႇ ၼႆၵေႃႈ ႁွတ်ႈထိုင်မႃးၼႂ်းဝၼ်းထီႉ 5 ဝႃႈၸိူင်ႉၼႆ ၽွင်းမိူဝ်ႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ သိုပ်ႇမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းသေ ဝႃႈၸွမ်းၸဝ်ႈႁဝ်း ပွၵ်ႈၼိုင်ႈယဝ်ႉလႄႈ ႁဝ်းၶိုၼ်းႁူမ်ႈၵၼ်သူင်ႇမဵတ်ႉတႃႇၵႂႃႇ သၢမ်ပွၵ်ႈႁူမ်ႈၵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ သိုပ်ႇမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇ ၸဝ်ႈရႁၢၼ်းလႄႈ ႁူမ်ႈလူၺ်ႈၵူၼ်းၸၢႆးၶဝ် တင်းမူတ်းတင်းသဵင်ႈ ပိၵ်ႉသမ်ႉဝႃႈ ၶႂ်ႈၼင်ႈ ၶႂ်ႈၵူတ်ႇၸိုဝ်ႈလႄႈ ထွမ်ႇတြႃးၼႆၵေႃႈ ၸဝ်ႈၶဝ် ဢၼုၺၢတ်ႈပၼ်ယူႇ။ ပေႃးဝႃႈ ၵူၼ်းမႃးၼႆၵေႃႈ ၽိုၼ်ႉသၢႆ ဝၢႆႇလူမ်သေလႄႈ ထွမ်ႇဢဝ်တြႃးၵႂႃႇလႆႈယူႇ။ ၸိူဝ်းပဵၼ်ၸဝ်ႈၶဝ်လႄႈ ႁူမ်ႈလူၺ်ႈ ယေႃးၵီႇယိင်း ၼၢင်းယိင်းၶဝ် တင်းမူတ်းတင်းသဵင်ႈၼႆႉၵေႃႈ ၸွမ်းၼင်ႇတိင်ႇထုင်းႁဝ်းမီးဝႆႉၼၼ်ႉၼႆၵေႃႈ ၼင်ႈၶုပ်ႉၶဝ်ႇဢေႈ။ ပေႃးဝႃႈၵူၼ်းမႃးၼႆၵေႃႈ ၽိုၼ်ႉသၢႆဝၢႆႇလူမ်သေလႄႈ ထွမ်ႇဢဝ်တြႃးၵႂႃႇလႆႈယူႇ။ ၸွမ်းၼင်ႇၶမ်ႈၼႆႉ ႁွတ်ႈထိုင်မႃး ၶမ်ႈထီႉ 5 ဝႃႈၸိူင်ႉၼႆ ၸဝ်ႈၵေႃႈ ႁေႃးတြႃးမႃးၼႆႉ ႁူဝ်ၶေႃႈမၼ်း သႂ်ႇမႃးဝႃႈ ၽႆးၼႆႉ ၸွင်ႇပႃႇသဵင်ႈမူတ်း။ ၽႆးတင်းမူတ်းတင်းသဵင်ႈ မီးလၢႆမုၵ်ႉ။ ပဵၼ်ၽႆးသင်လၢႆလၢႆ ႁဝ်းဢၢၼ်ႇတူၺ်းၸွမ်းၵၼ်ထႅင်ႈၵွၼ်ႇၼေႃႈ။ ၽႆးပၵတိ၊ ၽႆးငရၢႆး၊ ၽႆးၵမ်ႇပႃႇ၊ ၽႆးၵိလေႇသႃႇ၊ ၽႆးၸႃႇတိ၊ ၽႆးၸရႃႇ၊ ၽႆးပျႃႇထိ၊ ၽႆးမရၼ။ မိူဝ်ႈၼႆႉတႄႉ ၵူၼ်းၽႆးၶၢင်း ဢမ်ႇပေႃးၼမ် မိူဝ်ႈၼႆႉၼႃႇ၊ ဢမ်ႇယွမ်းမႃး ဢိၼ်ႇတွင်းမႃးၵေႃႈ မႅၼ်ႈၼေႃႈ။ ဢၼ်ႁေႃးတြႃးၼႆႉၵေႃႈ ဢၼ်ႁဝ်းၸဝ်ႈသုၶမ်းၼႆႉ ႁဝ်းၵေႃႈသမ်ႉယၢမ်ႈဢေႃႈ ႁႂ်ႈႁေႃးတြႃး လပ်းတႃႁေႃးၼႆႉ ၸဝ်ႈသမ်ႉမေႃၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၵေႃႈ ၸဝ်ႈၶႂ်ႈယွၼ်းမဵတ်ႉတႃႇဝႆႉ ယႃႇပေလပ်းတႃႁေထွမ်ႇၼႃႇ။ တေလႆႈမိုၼ်းတႃႁေထွမ်ႇၼႆႉၼေႃႈ။ မိုၼ်းတႃႁေထွမ်ႇၼႃႇ။ ဝတ်ႉတၵႃႇမိူင်းၼၢႆးတႄႉ ၶဝ်ၵေႃႈမေႃမိုၼ်းတႃႁေထွမ်ႇဢေႃႈ။ ၶဝ်ၶႂ်ႈ လိူဝ်ႈပႅတ်ႈ သဝ်ၵျွင်းၵၢင်ၶဝ်ၼၼ်ႉၵွၼ်ႇၼႆၼႃႇ ၶဝ်ဝႃႈၼႃႇ။ ၵျွင်းၶျၢမ်းတႃႇၵျီးၶဝ်ၼၼ်ႉ ၶႂ်ႈလိူဝ်ႈပႅတ်ႈၵွၼ်ႇၼႆ။ တီႈၵျွင်းဢၼ် မုၼ်ၸၢင်းၸူဝ်းလေးၶဝ်ယူႇၼႆႉ ႁႅင်းသဝ်ၵျွင်းပဵၼ်ၵျွင်းၵူႈပွၵ်ႈ သဝ်ၼမ်ၼႃႇ။ ႁဵတ်းသင်သူမႃးထၢမ်လိူဝ်သဝ်ၵျွင်းဢဝ်ၵူႈပွၵ်ႈ သူဢမ်ႇတွၼ်ႉဝႃႈၼႆဝႃႈ။ ႁဝ်းဢမ်ႇလႆႈႁၼ်ၼႃႈၸဝ်ႈသုၶမ်း မိူဝ်ႈသဝ်ၵျွင်းလပ်းၼႆႉ ၼႆဝႃႈၼႆၼေႃႈ။ ၸဝ်ႈၵေႃႈယၢမ်ႈမႃး ပေႃးႁေႃးတြႃးၼႆၵေႃႈ ႁႂ်ႈပေႃးလပ်းတႃႁေႃးၼႆၵေႃႈ ၸဝ်ႈၵေႃႈမေႃမိုၼ်းတႃႁေႃး ၸိူဝ်းထွမ်ႇတြႃးတင်းမူတ်းတင်းသဵင်ႈၼႆၵေႃႈ ဢွၼ်ၵၼ်မိုၼ်းတႃႁႂ်ႈထွမ်ႇ။ ပေႃးလပ်းတႃႁႂ်ႈထွမ်ႇၼႆ ၵူဝ်တြႃးၶဝ်ႈႁူယဝ်ႉဢမ်ႇၵႃး ၵူဝ်ၶဝ်ႈပႃးထႅင်ႈၼႂ်းတႃၼႆၵႂႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈႁဝ်း မိူၼ်ၸိူင်ႉမုၼ်ၸဝ်ႈၵူႈပွၵ်ႈၶဝ်တႄႉၵေႃႈ ပိူၼ်ႈပဵၼ်မုၼ်ၸဝ်ႈတင်ႈဝီးၼႆႉၼႃႇ၊ ပိူၼ်ႈတင်ႈဝီးလူင်လူင်ႁေ ယႂ်ႇယႂ်ႇႁေ ပိူၼ်ႈဢဝ်ၵၢင်ႈတပ်ႉၼႃႈႁေ မုၼ်ၸဝ်ႈယူႇၼႂ်းဝီးႁေ သမ်ႉၵွႆႈလပ်းတႃႁေ ႁေႃးထႅင်ႈၵၼ်ၼႃႇ မိူဝ်ႈၵူႈပွၵ်ႈၼႆႉၼေႃႈ။ ၵွပ်ႈပိူဝ်ႈႁဵတ်းၼၼ် မီးပွၵ်ႈၼိုင်ႈ မုၼ်ၸဝ်ႈပႃးမၼ်းၵေႃႈ ၵႆႉႁေႃးတြႃး ပိူဝ်ႈဝႃႈ ပူႇသိၼ်ၼၢႆးသိၼ်ၶဝ် မႃးၼွၼ်းၵျွင်း မႃးယွၼ်းပူတ်းသိၼ်ၼႃႇ မဵဝ်းၵူၼ်းႁိူၼ်း ၽၢတ်ႇယၢၼ်တီႈႁိူၼ်းႁေ ၼိုင်ႈၶိုၼ်းသွင်ၶိုၼ်း မႃးၼွၼ်းတီႈၵျွင်းၼႃႇ။ တူဝ်တႄႉၼွၼ်းယူႇတီႈၵျွင်း ၸႂ်တႄႉသမ်ႉမွင်းယူႇၵႃႈႁိူၼ်းၵမ်ႈၼမ်လူး ဢမ်ႇၸႂ်ႈ ပေႃးထိုင်ၶၢဝ်းမိူဝ်း ဢမ်ႇၸႂ်ႈၼၼ်ၼႄႇ။ ဝၢႆးၼၼ်ႉၼႆၵေႃႈ ၵၢင်ၼႂ်မႃး ပူႇသိၼ်ၼၢႆးသိၼ်ၶဝ် မႃးယွၼ်းပူတ်းသိၼ် ႁႄႉလႄႈဝႃႈ တေယွၼ်းမိူဝ်းၼႄႇ။ မုၼ်ၸဝ်ႈၵေႃႈဝႃႈ ထွမ်ႇတြႃးၵွၼ်ႇလႄႈၼႄႇ။ မုၼ်ၸဝ်ႈၵေႃႈ လပ်းတႃႁေႃးတြႃးၼၼ်ႉၵႃႈ ၼႆႁဝ်းလၢတ်ႈၶိုၼ်း လပ်းတႃႁေႃးတြႃးၵေႃႈမႆႈၼေႃႈ။ မုၼ်ၸဝ်ႈၵေႃႈ လပ်းတႃႁေႃးတြႃး တိၵ်းလပ်းတႃႁေႃး ႁေႃး ႁေႃး တၵႃႇၶဝ် ပိူၼ်ႈမႃးၸဵမ်မိူဝ်ႈဝၼ်းၽိတ်ႈ မႃးၼွၼ်းဝၼ်းသိၼ်ႁေ မိူဝ်ႈၼႆႉဝၼ်းဢွၵ်ႇသိၼ် ပေႃးလူဝ်ႇမိူဝ်းၸဝ်ႉၸဝ်ႉၼႃႇ။ မုၼ်ၸဝ်ႈႁေႃးတြႃးယၢဝ်း ႁေႃးလပ်းတႃႁေႃးၵေႃႈမႆႈ ႁဵတ်းၼၼ် ၸိူဝ်းယူႇၸမ်ၽၵ်းတူ ႁဵတ်းသူဝ်ႇသျႄႇလိတ်ႉ ဢၼ်တၢင်ႇၵေႃႈမႆႈၼေႃႈ။ တိင်ႇၶူဝ်းၶဝ် သွတ်ႇသဵတ်ႈ သွတ်ႇသဵတ်ႈ လူင်းၵမ်းလွႆးလွႆး ၵမ်းၵေႃႉသွင်ၵေႃႉ လူင်းလူင်း။ မုၼ်ၸဝ်ႈၵေႃႈ မၼ်းၵေႃႈဢမ်ႇႁူႉ ပေႃးလႆႈႁေႃးတြႃး မၼ်းၵေႃႈၸူးၼေႃႈ ႁေႃးတိၵ်းတိၵ်း လပ်းတႃႁေႃး။ ပေႃးဝႃႈတြႃးသုတ်းယဝ်ႉၼႆၵေႃႈ မၼ်းၵေႃႈမုၼ်ၼႆႉမုၼ်ၼေႃႈ ၼႆၵေႃႈ တၵႃႇပႂ်ႉႁွင်ႉသႃႇထု ၵိုတ်းဢဝ်ၵေႃႉလဵဝ်ၵေႃႈၼႆၼႃႇ။ သႃႇထုၼႆ ပူႇထဝ်ႈၵၢင်ဝွပ်ႈဝွပ်ႈဢွၼ်ႇၼႆ သႃႇထုၼႆ။ မုၼ်ၸဝ်ႈဝႃႈ မိုၼ်းတႃတူၺ်းမႃး ႁိူဝ်ႉ ၵိုတ်းၵေႃႉၵေႃႈႁႃႉလႃႇၼႆၼႆ ပူႇထဝ်ႈ မႂ်းတႃႇၸႂ်ယႂ်ႇၸႂ်ယၢဝ်း ထွမ်ႇတြႃးၵဝ်ၼေႃႈၼႆ။ ပူႇထဝ်ႈၵေႃႈဝႃႈ ဢေႃႈ ဢမ်ႇၸၢင်ႈႁဵတ်းၶႃႈၸဝ်ႈ ၶမ်ႈဝႃးၶႃႈၵေႃႈၼွၼ်းလပ်း လပ်းတင်းၶိုၼ်း ၸႂ်တိတ်းၼမ်ႉၼႃးၶႃႈ ဢမ်ႇလႆႈသၢင်ႈၼႆၼေႃႈ။ ၼင်ႇၼႆဝႃႈ ဢၢင်ႈၵႂႃႇလုၵ်ႈသၢင်းၸဝ်ႈၸဝ်ႈၼႆၵေႃႈ သမ်ႉၶမ်ႈဝႃးၸႂ်မႆႈႁေ ၼွၼ်းလပ်းတင်းၶိုၼ်း ၸဝ်ႈဝႃႈ ၸမ်ၼႃႈမိူင်းတေလႅင်း သမ်ႉၸင်ႇဢဝ်သွပ်ႉၵႂႃႇ ပိူၼ်ႈတွႆႇၸီႉၸီႉၵေႃႈ ဢမ်ႇတိုၼ်ႇၼႆဝႃႈ။ ပိူၼ်ႈဢၼ်ပဵၼ်ပူႇသိၼ်ၼၢႆးသိၼ်ၶဝ်တႄႉၵေႃႈ ပိူၼ်ႈဢွၼ်ၵၼ်လုၵ်ႉႁေ သုၵ်ႈၼႃႈပိူၼ်ႈ တူၵ်းၵဵၼ်ၽႃႈပိူၼ်ႈမူတ်းၼႆၶႃႈ ဢမ်ႇတူၵ်းလိုၼ်း ပိူၼ်ႈသမ်ႉဝႃႈ တေပၼ်သိၼ်ၼႃႇၶႃႈ တိုၵ်ႉၼွၼ်းယူႇၼႆ။ ပိူၼ်ႈသမ်ႉဝႃႈ လုၵ်ႉႁေ လုၵ်ႉႁေ ၵႂႃႇသုၵ်ႈၼႃႈမႃးလႄႈၼႆ ၶႃႈတိုၵ်ႉၵႂႃႇသုၵ်ႈၼႃႈႁေ ၽိူဝ်ႇၶႃႈသုၵ်ႈၼႃႈမႃး မႃးၺႃးထွမ်ႇတြႃး ဢၢင်ႈသိမ်းၽႃႈၶႃႈ မၼ်းၵေႃႈတၼ်းသိမ်းၼႆဝႃႈ။ ႁဵတ်းသင်မႃး ဢမ်ႇတၼ်းသိမ်းလႃႇၼႆ။ မိူဝ်ႈၶႃႈၵႂႃႇသုၵ်ႈၼႃႈ ပိူၼ်ႈဢဝ်ၽႃႈၵွပ်ႇၶႃႈမႃးသိုပ်ႇပၼ်ၸဝ်ႈသြႃႇၼင်ႈ ၶႃႈဢမ်ႇၸၢင်ႈသိမ်း။ ၵွပ်ႈၼႆဝႃႈ ၸင်ႇထွမ်ႇတြႃး တေႃႇပေႃးသုတ်းဝႃႈၼႆၼေႃႈ။ ၼႆႉ ပေႃးၸဝ်ႈသမ်ႉလပ်းတႃႁေႃးၼႆ ႁဝ်းၵူဝ်ၸိူဝ်းယူႇႁိမ်းၽၵ်းတူ ႁဵတ်းသူဝ်ႇသျႄႇလိတ်ႉၼႆၵေႃႈ ႁဝ်းဢမ်ႇလပ်းဢဝ်ၵေႃႈမႆႈၼေႃႈ။ ႁဝ်းမိုၼ်းတႃႁေႃး ဢၼ်ၼႆႉ ၸဝ်ႈႁေႃးမႃး ၽႆးၼႆႉ ၽႆးပၵတိၵေႃႈ ယဝ်ႉၵႂႃႇယဝ်ႉ၊ ၽႆးငရၢႆးၵေႃႈ ယဝ်ႉၵႂႃႇယဝ်ႉ၊ ၽႆးၵမ်ႇၽႃႇၵေႃႈ ယဝ်ႉၵႂႃႇယဝ်ႉ၊ ၽႆးၵိလေႇသႃႇၵေႃႈ ယဝ်ႉၵႂႃႇယဝ်ႉၼႆ။ သမ်ႉၼင်ႇဝႃႈ ၽႆးၼႆႉ ဢၼ်ပဵၼ်ၽႆးပၵတိတႄႉၵေႃႈ မၼ်းၵေႃႈမႆႈဢဝ် ပွတ်းလႂ်ပွတ်းၼၼ်ႉ တွၼ်ႈလႂ်တွၼ်ႈၼၼ်ႉ၊ မၢင်ပွၵ်ႈမၢင်လႂ်ၵေႃႈ မၼ်းၵေႃႈမႃးပဵၼ်ၶဵၼ်ႁဝ်း မၼ်းမႆႈသေႇသေႇၼႆ။ ၽႆးငရၢႆးၼႆႉၵေႃႈ ၽွင်းယၢမ်းႁဝ်းမႃးၽႅဝ်သုၵတိၼႆႉတႄႉၵေႃႈ ႁဝ်းၵေႃႈလွတ်ႈဝႆႉ၊ လွတ်ႈသေတႃႉၵေႃႈ ပေႃးဝႃႈႁဝ်းဢမ်ႇပႆႇႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇၼႆ ဢၼ်ၼႆႉ ႁဝ်းဢမ်ႇပႆႇပူၼ်ႉလႆႈၼေႃႈ။ ထၢင်ႇဝႃႈ ငရၢႆး မၼ်းၼၼ်ႉၵေႃႈ သၵၵေႇႁသတိသႃႇၼႆႉ မၼ်းၵေႃႈမိူၼ်ႁိူၼ်းႁဝ်းယူႇသေႇသေႇၼၼ်ႉ ဢဝ်ႁဝ်းမႃးၽႅဝ်တီႈမိူင်းၵူၼ်းဝႃႈသင်ဝႃႈၸိူဝ်းၼႆႉ ႁဝ်းၵူၺ်းမႃးပဵၼ်ၶႅၵ်ႇၼိုင်ႈၵႅပ်ႉၼိုင်ႈၵမ်းဝႆႉၼႆႉ ႁဝ်းမႃးပဵၼ်ၶႅၵ်ႇၼႆႉ ၵၢမ်ႇႁဝ်းမုၼ်ႁဝ်းလီလႄႈ ႁဝ်းၸင်ႇလႆႈမႃးပဵၼ်ၵူၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးပဵၼ်ၵူၼ်း ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်း ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈတွင်းဝႆႉ ႁႂ်ႈဝႃႈ သမ်ႉပေႃးလႆႈႁွမ်လႆႈၵၢၼ်တၢင်းလီၼႆႉ ၼမ်ၼမ်ၼၼ်ႉ ႁဝ်းလူဝ်ႇလႆႈဢွၼ်ၵၼ်ႁဵတ်း သၢင်ႈႁၢင်ႈပွင်ၵႂႃႇၼႆႉ တၢင်းလီဢၼ်ထိုင်ၸိၵ်းထိုင်ၸွမ် ဢၼ်ၸၼ်ႉသုင်သေပိူၼ်ႈၼႆၵေႃႈ ႁႂ်ႈပေႃးလႆႈထိုင် မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼၼ်ႉၼႆၵေႃႈ ပဵၼ်ၵၢၼ်ဝိပသ်သၼႃႇတြႃးၼႆႉ လူဝ်ႇလႆႈဢွၼ်ၵၼ်ၶတ်းၸႂ်ႁဵတ်းၼႆႉ ႁဝ်းမႃးပဵၼ်ၵူၼ်း ၽဝၼိုင်ႈၸၢတ်ႈၼိုင်ႈပၢၼ်ဢွၼ်ႇၼႆႉၼႆႉ ၼင်ႇဝႃႈ တႃႇတေလွတ်ႈလႆႈၽႆးငရၢႆးတႄႉတႄႉၼၼ်ႉ လူဝ်ႇလႆႈဢဝ်ၼမ်ႉတြႃးဝိပသ်သၼႃႇႁေ ဢဝ်မၵ်ႉၺၢၼ်ႇၽူဝ်ႇၺၢၼ်ႇ ဢိုတ်းတပ်ႉပႅတ်ႈလႄႈ ဢိုတ်းတပ်ႉပႅတ်ႈလႄႈ မၼ်းၸင်ႇတေလွတ်ႈလႆႈၼႆႉ ႁဝ်းလူဝ်ႇပွင်ႇၸႂ်ၵေႃႈမႄႈ။ ၽႆးငရၢႆး ၽႆးၵမ်ႇၽႃႇၼႆၵေႃႈ ၼႆႉ ပေႃးထိုင် 64 ဢၼ်တရၵပ်ႈ ၼႆႉၵေႃႈ ႁိုင်ႁိုင်ႁီးႁီး ၸင်ႇတေမီးမႃးၼိုင်ႈပွၵ်ႈ ၼႆႉၵေႃႈ ဢမ်ႇသူႈၺႃး။ ၽႆးၵိလေႇသႃႇၼႆႉလႄႈ မိူၼ်ၸိူင်ႉၸဝ်ႈဝႃႈၵႂႃႇ မိူဝ်ႈဝႃးၼၼ်ႉၼေႃႈ ဢၼ်ၼႆႉတႄႉ မၼ်းၵူၺ်းဝဵၼ်ႉဝႆႉ ၽြႃး ရႁၼ်းတႃႇ ပၸ်ႉၸေႇၵပုတ်ႉထႃႉၶဝ်ၸဝ်ႈၼႆႉ လိူဝ်သေပုၵ်ႉၵူဝ်ႇသၢမ်ၵေႃႉၼႆႉၼႆႉ ပဵၼ်ႁဵတ်းၸိူင်ႉၼၼ်တႄႉ လိူဝ်သေၸိူင်ႉၼၼ်တႄႉ ၾႆးၵိလေႇသႃႇၼႆႉ ႁုပ်ႇမႆႈၵူႈၵေႃႉယဝ်ႉၼႆႉ ၸွင်ႇမႆႈ မႆႈ မႆႈဢိူဝ်ႈ။ မိူၼ်ၼင်ႇယေႃးၵီႇႁဝ်းၶဝ် မႃးၼင်ႈၵၢၼ်တြႃးၼႆႉ ၶတ်းၸႂ်တႄႉ ဝႃႈမႃးတႅပ်းပႅတ်ႈၵိလေႇသႃႇၼႆၵေႃႈ ဝႃႈမႃးႁဵတ်းၵၢၼ်တြႃး ဝႆႉသတိ တႅပ်းပႅတ်ႈၵိလေႇသႃႇၼႆႉ မၢင်ပွၵ်ႈမၢင်လႂ်မႃး တိတ်ႉထိၼႆႉ တင်းတိုၵ်ႉမႃးၶဝ်ႈ၊ ၾႆးတိတ်ႉထိၼႆႉၵေႃႈ မႃးၶဝ်ႈ။ ပေႃးၼင်ႈႁိုင်မႃး ႁိုင်မႃး ႁိုင်မႃးၼႆႉ မိူဝ်ႈယေႃးၵီႇႁဝ်းၶဝ် တေမႃးၼင်ႈတြႃးၼၼ်ႉၼႆႉ ၶၼ်ႇထႃႇႁူဝ်တူဝ်ၸႂ် တင်းသွင်ပွင် ႁဵတ်းတႃႇၼ ဢိသတၶူဝ်းလူႇ ပူႇၸေႃႇဝၢင်းပၼ် တမ်ႈတီႈၽြႃးပဵၼ်ၸဝ်ႈတီႈၶႃႈယဝ်ႉၼႆႉ တူဝ်ႁဝ်းၼႆႉ ၸင်ႇႁဝ်းဢမ်ႇဢဝ်လူႇပၼ်ၽြႃးပဵၼ်ၸဝ်ႈယဝ်ႉႁိုဝ်။ လူႇဢဝ် ၶူဝ်းဢၼ်ႁဝ်းလူႇပႅတ်ႈယဝ်ႉၼၼ်ႉ ၸွင်ႇၵပ်းၵၢႆႇသင်ႁဝ်းယဝ်ႉ။ မိူၼ်ၼင်ႇတၵႃႇၶဝ်မႃးလူႇဝႆႉမၢၵ်ႇၸွၵ်းၼႆၼႆႉ ၸွင်ႇၸိုဝ်ႈမၢၵ်ႇၸွၵ်းတၵႃႇၶဝ်ဢေႃႈ။ ပဵၼ်မၢၵ်ႇၸွၵ်းၽြႃးတြႃးသင်ႇၶႃႇၼႃႇ။ ၼႆႉၶူဝ်းတူဝ်ႁဝ်း ဢဝ်လူႇပၼ်ၽြႃးပဵၼ်ၸဝ်ႈၼႆၵေႃႈ ပဵၼ်တၢင်းလူႇတၢင်းတၢၼ်း မိူၼ်ၸိူင်ႉၼင်ႇမၢၵ်ႇၸွၵ်းၼႆႉပႅတ်ႈယဝ်ႉၵေႃႈမႄႈ။ ၵမ်းၼႆႉ ပေႃးႁဝ်းၼင်ႈတြႃးမႃး ပေႃးၸဵပ်းမႃး ၸဵပ်းမႃးၼႆၼႆႉ ၾႆးတိတ်ႉထိၼႆႉ တေၶဝ်ႈမႃးၵႃႈ ၸဝ်ႈတေလႃႇၼႆႉ ၾႆးတိတ်ႉထိၼႆႉ တေၶဝ်ႈမႃး တေဝႃႈၸိူင်ႉႁိုဝ် ဢလူဝ်း ၶႄႇၵဝ်ၼႆႉ တေၵွႆၽီငဝ်ႈယူႇၼႆ ၼႆႉၾႆးႁၢင်ႈၶဝ်ႈမႃး။ ၾႆးတိတ်ႉထိၼႆႉ ၶိုၼ်းလၼ်ႇၶဝ်ႈမႃးၶိုၼ်းၼႆၼေႃႈ။ ၸင်ႇဝႃႈ ၾႆးၵိလေႇသႃႇ ဢၼ်ဝႃႈၼၼ်ႉ ၸွင်ႇမၼ်းငၢႆႈငၢႆႈ ငၢႆႈ။ ၸင်ႇဝႃႈ ပေႃးတိုၵ်ႉဝႃႈ ၵဝ် ၵဝ်ၼႆတႄႉတႄႉ မၼ်းပဵၼ် ၸဝ်ႈၵေႃႈလၢတ်ႈဝႆႉယူႇ ဢၼ်ဝႃႈ ၽွင်းမိူဝ်ႈႁဝ်းၼင်ႈၵၢၼ်တြႃးၼႆႉတႄႉ ႁဝ်းလူဝ်ႇလႆႈဝႃႈ မၼ်းပဵၼ်ယုၵ်ႈလႄႈၼၢမ်ႇၵူၺ်းၼႆ။ မိူဝ်ႈႁဝ်းႁဵတ်းၵၢၼ်ၽႃႇဝၼႃႇမၼ်းယူႇၼႆႉတႄႉ ႁဝ်းလူဝ်ႇတႅပ်းတတ်းႁႂ်ႈမၼ်းလႆႈယုၵ်ႈၼၢမ်ႇၼႆႉ လီလီငၢမ်းငၢမ်းၼေႃႈ။ ဢၼ်ၼင်ႈတင်ႈတူၵ်းသုၵ်းၼႆႉပဵၼ်ယုၵ်ႈ ဢၼ်ႁူႉၼႆႉပဵၼ်ၼၢမ်ႇၼႆ။ မိူဝ်ႈႁဝ်းၼင်ႈတြႃးတႄႉ ႁဝ်းလူဝ်ႇလႆႈမီး သုတမယၺၢၼ်ႇ ႁႂ်ႈလႆႈလူဝ်ႇလႆႈတႅပ်းတတ်းလႆႈၸိူင်ႉၼႆ။ ယုၵ်ႈၼၢမ်ႇၼႆႉ မၼ်းပဵၼ်တူဝ်ႁႄႈၸႂ်ၵူၺ်းၼႆ ႁဝ်းလူဝ်ႇလႆႈဝႆႉၸိူင်ႉၼႆ။ မၼ်းၸိုဝ်ႈဝႃႈ ၵဝ်မႂ်းၶိင်းၼၢႆးယိင်းၸၢႆးသင်ၼႆ ႁဝ်းလူဝ်ႇလႆႈမီးၸႂ်တႅပ်းတတ်းႁတ်းႁတ်းၸိူင်ႉၼႆၼင်ႇ ပေႃးႁဝ်းဝႆႉၸႂ်ႁဝ်းၼႆၵေႃႈ ႁဝ်းလူဝ်ႇဝႃႈ ဢေႃႈ ဢၼ်ၸဵပ်းၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈသွၼ် ပေႃႈထဝ်ႈမႄႈထဝ်ႈမၼ်း ၸၢတ်ႈၵွၼ်ႇၼၼ်ႉ တူဝ်ၸဵပ်း ယႃႇပေႁႂ်ႈၸႂ်ၸဵပ်းၼႆ သွၼ်ၸိူင်ႉၼႆလူး။ တူဝ်လႄႈၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ ပေႃးပဵၼ်ၶွင်ႁဝ်း ႁဝ်းတေဝႃႈမၼ်း ယႃႇပေၸဵပ်းၼႆၵေႃႈ မၼ်းဢမ်ႇၸဵပ်း၊ ယႃႇပေထဝ်ႈၼႆၵေႃႈ မၼ်းဢမ်ႇထဝ်ႈ၊ ယႃႇပေတၢႆၼႆၵေႃႈ မၼ်းတေဢမ်ႇတၢႆၼႆ မၼ်းဢမ်ႇၸႂ်ႈၶွင်ႁဝ်းတႄႉတႄႉ။ ၸွမ်းၼင်ႇတိုၼ်းတြႃး မၼ်းထုၵ်ႇပဵၼ်ႁိုဝ်ၼႆ မၼ်းတေပဵၼ်ၼၼ်ႉၵႂႃႇၵူၺ်းၼႆ။ ယေႃးၵီႇႁဝ်းၶဝ်ၼင်ႈတြႃးၼႆ မၼ်းၸဵပ်းမႃးၼႆၵေႃႈ မၼ်းပဵၼ်ၾိင်ႈတိုၼ်းမၼ်း သၽႃႇဝမၼ်း မၼ်းတေပဵၼ်မႃးႁင်းၵူၺ်းမၼ်းၼႆ ႁဝ်းၵႂႃႇႁၢမ်ႈ ၵႂႃႇတပ်ႉ ၵႂႃႇၶႅၼ် ၵႂႃႇသီးမၼ်း ၸွင်ႇတေလႆႈ လႆႈ။ ႁဝ်းလူဝ်ႇဝႆႉၸႂ်ဝႃႈ မၼ်းမိူၼ်ၸိူင်ႉၼင်ႇ ၵၢင်ဝၼ်းဢွၵ်ႇမႃးၼၼ်ႉၼေႃႈ ၼႆႉ ၵၢင်ဝၼ်းဢွၵ်ႇမႃးၼၼ်ႉ ႁဝ်းၵႂႃႇဝႃႈတီႈမၼ်း ၵၢင်ဝၼ်းဢိူၺ်း မႂ်းယႃႇပေဢွၵ်ႇမႃး ၸွင်ႇတေလႆႈ။ ၵၢင်ဝၼ်း မႂ်းယႃႇပေလိူတ်ႇၽႅဝ် မႂ်းယႃႇပေမႆႈၽႅဝ် ၸွင်ႇတေလႆႈ။ ၵၢင်ဝၼ်းဢိူၺ်း မႂ်းယႃႇပေတဵင်ႈ ယႃႇပေၶဵင်ႈတိင်းတိင်း ၸွင်ႇတေလႆႈ။ ၵၢင်ဝၼ်းဢိူၺ်း မႂ်းယႃႇပေၸၢႆႉ မႂ်းယႃႇပေတူၵ်း ၸွင်ႇမၼ်းတေလႆႈ။ လႆႈ။ ဝေႇတၼႃႇႁဝ်းပဵၼ်မႃး တုၵ်ႉၶဝေႇတၼႃႇႁဝ်းပဵၼ်မႃးၼႂ်းတူဝ်ႁဝ်းၼႆၵေႃႈ ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်။ ဢေႃႈ ႁဝ်းၵႂႃႇႁၢမ်ႈၵႂႃႇသီး ၵႂႃႇၶႅၼ်မၼ်းၵေႃႈ မၼ်းဢမ်ႇလႆႈ ဢဝ်ၸွမ်းၼင်ႇမၼ်းဝႃႈၼႆ။ ဢၼ်ႁဝ်းၼႆႉၵေႃႈ လူဝ်ႇလႆႈပေႉၸႂ်ၸိူင်ႉၼၼ်ၼႆလႄႈ ဢေႃႈ မၼ်းပဵၼ်မႃးၸိူင်ႉႁိုဝ်ၼႆၵေႃႈ တိူင်းမၼ်း တိူင်းမၼ်း ဢဝ်ၸွမ်းၼင်ႇသၽေႃးမၼ်းဝႃႈ။ ႁဝ်းၼႆႉလူဝ်ႇၶတ်းၸႂ်ယိူၼ်ႉႁႂ်ႈတူၺ်းၵူၺ်း ယႃႇပေဝႃႈ ဢလူဝ်း ၶႃၵဝ်ၼႆႉၸဵပ်းၼႆၼေႃႈ။ ပေႃးဝႃႈၸိူင်ႉၼႆ ၾႆးတိတ်ႉထိၸင်ႇလၼ်ႇၶဝ်ႈမႃးထႅင်ႈၵမ်းဢဝ်ႁိုဝ်။ ပေႃးတိုၵ်ႉပႃးဝႃႈ ၵဝ် ၵဝ် ၵဝ်ၼႆ ၸွင်ႇတေပႃးလီ ဢမ်ႇပႆႇလီၼႆ။ ႁဝ်းလူဝ်ႇလႆႈၽိုၵ်း ႁူႉၸၵ်း ဢၼ်ဝႃႈၵဝ် ဢၼ်ဝႃႈၼၼ်ႉ မိူဝ်ႈႁဝ်းၼင်ႈတြႃးၼႆႉတႄႉ ႁဝ်းလူဝ်ႇလႆႈပၢၵ်ႈဝႆႉၼႆ။ မီးပွၵ်ႈၼိုင်ႈ သြႃႇၸဝ်ႈပၢင်ႇၼႆႉ မၼ်းၸဝ်ႈၵေႃႈ ယူႇၵၢၼ်ယူႇၵျွင်းမႃးႁိုင်ဢေႃႈ။ ႁဵတ်းၼၼ် တၵႃႇသထေးႁိူၼ်းၼိုင်ႈ သမ်ႉမႃးလူႇတၢၼ်းမၼ်းဝႃႈ၊ လူႇတၢၼ်းၶဝ်ႈသွမ်းၽၵ်းသွမ်းႁဵတ်း ၸဝ်ႈတႃႇၼသီႇပိူင်၊ လူႇတၢၼ်းသေႇသေႇၼႆႉ သထေးလူင် မၢင်ပွၵ်ႈၵေႃႈ သထေးမႃးသူင်ႇၶဝ်ႈသွမ်းၽၵ်းသွမ်း၊ မၢင်ပွၵ်ႈၵေႃႈ ၼၢႆးသထေး၊ မၢင်ပွၵ်ႈၵေႃႈ လုၵ်ႈသၢဝ်မၼ်း ႁဵတ်းၼႆ မႃးသူင်ႇၶဝ်ႈသွမ်းၽၵ်းသွမ်း။ ထိုင်ၼင်ႇပွၵ်ႈၼိုင်ႈ လုၵ်ႈသၢဝ်သထေးၼႆႉ ဢေးသၢဝ်ဢွၼ်ႇၵေႃႈၼႆႉ သမ်ႉမႃးသူင်ႇသွမ်းၼႆႉ သမ်ႉမႃးဢုပ်ႇၸဝ်ႈသြႃႇလူင်၊ ၸဝ်ႈသြႃႇၼႆဝႃႈ ဢၼ်ၸဝ်ႈသြႃႇႁဵတ်းသင်လႃႇၼၼ်ႉၼႆ၊ ၵဝ်တိုၵ်ႉမႄးယၢမ်းမွင်းၵဝ် ၼႆဝႃႈၼႆ။ မႄးသင်ၵေႃႈ မႄးယၢမ်းမွင်းၵဝ်။ ဢၼ်ၼၼ်ႉသမ်ႉ တမ်းဝႆႉႁိမ်းမုၼ်း သမ်ႉပဵၼ်သင်လႃႇၼႆ၊ ၼႆႉပဵၼ်ၵႅတ်ႉသႅတ်ႉၵဝ် ၼႆဝႃႈၼႆၼေႃႈ။ ၵႅတ်ႉသႅတ်ႉၼၼ်ႉ ပဵၼ်ၵႅတ်ႉသႅတ်ႉၽႂ်ၶႃႈၵေႃႈ ၸဝ်ႈသြႃႇ၊ ၵႅတ်ႉသႅတ်ႉၵဝ် ၼႆဝႃႈ။ ဝႃႈၼႆ ဢၼ်ပဵၼ်တိူၵ်ႈၶူဝ်းၸိူဝ်းၼၼ်ႉၶႃႈလႃႇ ၸဝ်ႈသြႃႇၼႆ၊ တိူၵ်ႈၶူဝ်းၵဝ် ပိူၼ်ႈမႃးလူႇဝႆႉလူး ၼႆဝႃႈ။ ၸွင်ႇမၼ်းပႃးၵဝ်တိၵ်းတိၵ်းဢေႃႈႁိုဝ်။ တိူၵ်ႈၶူဝ်းၵဝ် ၼႆဝႃႈ။ ၵမ်းၼႆႉ သမ်ႉဝႃႈထႅင်ႈ ဢေးဢွၼ်ႇသမ်ႉၶိုၼ်းထၢမ် ၸဝ်ႈသြႃႇ ပေႃးၼႆ ၽိူၼ်ၸိူဝ်းၼႆႉလူးၼႆ၊ ၽိူၼ်ၵေႃႈၽိူၼ်ၵဝ် ၼႆၵမ်းၼႆႉ၊ မႅဝ်းၸိူဝ်းၼႆႉလႃႇ မႅဝ်းၵဝ် ၼႆၵမ်းၼႆႉၼေႃႈ၊ မႃၸိူဝ်းၼႆႉလႃႇ မႃၵဝ် ၼႆၵမ်းၼႆႉၼေႃႈ၊ ၵျွင်းၸိူဝ်းၼႆႉလူး ၵျွင်းၵဝ်ဢိူဝ်ႈ ၵဝ်ပဵၼ်ၸဝ်ႈၼင်ႈၵျွင်းၼႃႇၼႆ ဝႃႈပဵၼ်ၵဝ်ပဵၼ်မူတ်းမူတ်းဢႃႈ။ ဢေႈ ဢွၼ်ႇၼႆႉၵေႃႈ သမ်ႉယၢမ်ႈၶဝ်ႈၵၢၼ်တြႃးမႃးဝႃႈၼေႃႈ၊ သမ်ႉယၢမ်ႈၶဝ်ႈၵၢၼ်တြႃးမႃး သမ်ႉဝႃႈ ဢေႃႈ သြႃႇၸဝ်ႈၼႆႉ တိုၵ်ႉဝႃႈၵဝ် ၵဝ် တိၵ်းတိၵ်းလူင်ၼႆၼႆႉ ပေႃးတိုၵ်ႉဝႃႈပဵၼ်ၵဝ်ၼႆၼႆႉ ပေႃးဢဝ်ၸဝ်ႈတြႃးၶဝ်ဝႃႈၼႆႉ မၼ်းပဵၼ်တိတ်ႉထိၼႆဝႃႈၼေႃႈ၊ ပဵၼ်သင်ၵေႃႈ ပဵၼ်တိတ်ႉထိၼႆဝႃႈၼႆႉ။ ၵမ်းၼႆႉ ဢေႈ ဢွၼ်ႇၼႆႉၵေႃႈ မၼ်းၵေႃႈသမ်ႉၶႂ်ႈ ၼႄပိင်ႇၺႃႇမၼ်းၵဝ်ႇယူႇၼေႃႈ။ မၼ်းၵေႃႈဝႃႈ လီၶႃႈၸဝ်ႈသြႃႇ ထၢမ်မၼ်းလႄႈၵေႃႈ ၸဝ်ႈသြႃႇၵေႃႈဝႃႈပဵၼ်ၶွင်ၸဝ်ႈသြႃႇ မူတ်းမူတ်းၼႆ။ ဢေႈ ဢွၼ်ႇၶႃႈတေမိူဝ်းၵွၼ်ႇၶႃႈၼႆ မၼ်းၵေႃႈၶုပ်းဝႆႈသြႃႇၸဝ်ႈ မၼ်းၵေႃႈမိူဝ်း မၼ်းၵေႃႈဝႃႈ ၶႃႈတေယွၼ်းလၢတ်ႈၵႂၢမ်းၶေႃႈၼိုင်ႈ ဝႃႈၸိူင်ႉၼႆ။ လၢတ်ႈလႄႈၼႆ။ ဢေႈ ၼၼ်ႉဝႃႈၸိူင်ႉႁိုဝ်။ ဢေႈ သၢဝ်ဢွၼ်ႇလုၵ်ႈယိင်းသထေးၼႆႉဝႃႈ လီယဝ်ႉၶႃႈ ၸဝ်ႈႁဝ်း ယႃႇပေႁၵ်ႉၵဝ် ၼႆဝႃႈၼႆ ဝႃႈၼႆၼေႃႈ။ ဝႃႈႁိုဝ်ၵေႃႈ ၸွင်ႇလီဝႃႈၸိူင်ႉၼႆၼႆႉ။ မၼ်းၵေႃႈဝႃႈတီႈမုၼ်ၸဝ်ႈၸိူင်ႉၼႆဝႃႈ။ ၸဝ်ႈသြႃႇလူင်ဝႃႈ ႁႃး ႁဵတ်းႁိုဝ်ၼႆ လုၵ်ႈယိင်းသထေးၼႆႉ သမ်ႉမႃးဝႃႈၸိူင်ႉၼႆ ယႃႇပေႁၵ်ႉၵဝ် ဢၼ်ဝႃႈၼၼ်ႉ ၵဝ်ဢမ်ႇႁၵ်ႉမၼ်းလူင်ၼေႃႈ၊ ၵဝ်ပဵၼ်မုၼ်ၸဝ်ႈဢဝ်ၼႆၼေႃႈ။ ၵမ်းၼႆႉ ဢမ်ႇလီဝူၼ်ႉၵေႃႈ သမ်ႉဝူၼ်ႉၵွၼ်ႇၼေႃႈ ၼေႃႈ။ ၼႆႉ ဝူၼ်ႉတူၺ်း ၼႆႉပဵၼ်ၽႆးတိတ်ႉထိၶဝ်ၼႆႉၼေႃႈ၊ ၽႆးၵိလေႇသႃႇၶဝ် ၽႆးတၢင်းႁၵ်ႉၼႆႉၵေႃႈ မၼ်းၵေႃႈၶဝ်ႈမႃးၸွမ်းဢႃႈ။ ၸဝ်ႈသြႃႇၵေႃႈ မၼ်းသမ်ႉဝႃႈႁင်ၼႆ ဢွၼ်ႇၵေႃႉၼႆႉ မႃးဝႃႈပဵၼ်ၵႂၢမ်းပႁေႇလိ လူင်ဝႃႈ ယႃႇပေႁၵ်ႉၵဝ်၊ ၵဝ်ဢမ်ႇႁၵ်ႉမၼ်းၵေႃႈ မၼ်းသမ်ႉႁၵ်ႉၵဝ်ႁိုဝ် ၼႆၼေႃႈ။ ၼၼ်ႉၵေႃႈ မၼ်းဢမ်ႇႁၵ်ႉၵဝ်ၼႆၵေႃႈ ဢူႈမႄႈၶဝ်သမ်ႉၽွမ်ႉႁိုဝ်ၼႆ ဢမ်ႇၵိုင်ႇလီဝူၼ်ႉၵေႃႈဝူၼ်ႉဢၼ်ၼၼ်ႉ မုၼ်ၸဝ်ႈၼွၼ်းၵေႃႈဢမ်ႇလပ်းဢၼ်ၼႆႉၼေႃႈ။ မၼ်းၸၢင်ႈဝႃႈလူးၼေႃႈ မဵဝ်းၼႆႉၼေႃႈ ပေႃးဝႃႈၽႆးမဵဝ်းၼႆႉ မၼ်းလႆႈႁုပ်ႇမႃး မၼ်းၼိုင်ႈဝူၼ်ႉၼႆၵေႃႈ မၼ်းယၢဝ်းၵႂႃႇတိၵ်းတိၵ်းၼႃႇ ၸွင်ႇပဵၼ်ဢၼ်ၼႆႉ။ မၼ်းပွတ်းလူင် ၼတ္ထိရႃႇၵသမူဝ်းဢၵ်ႉၵိၼေႃႈ ၽႆးတၢင်းႁၵ်ႉ ၽႆးၵိလေႇသႃႇ မိူဝ်ႈဝႃးႁဝ်းလၢတ်ႈၵႂႃႇၼၼ်ႉ မၼ်းယဝ်ႉလႄႈ ဢမ်ႇတူၺ်း လိူဝ်သေ ဢုပၵတၵတွၼ်းၼၼ်ႉလူး မၼ်းၸႂ်ၸပ်းၼၢင်းသႃႇဝႃႇၼႆႉ ၼႆႉ ၸပ်းတႄႉၸပ်းဝႃႈၼႆႉ မၼ်းၵိၼ်ၶဝ်ႈၼႆႉ မၼ်းၵေႃႈၸႂ်ႁၵ်ႉၵူၼ်းမိူဝ်ႈၵွၼ်ႇၼႆႉ တေလႆႈဝႃႈႁႅင်းတႄႉၵေႃႈ ဢုပၵတၵတွၼ်း ႁူဝ်ၶွၼ်းငိူင်ႉငၢၵ်ႈ ဢၼ်ၸဝ်ႈၼေႃႇၶမ်းတႅမ်ႈဝႆႉၼၼ်ႉၼႃႇ။ ပေႃးလၢတ်ႈၵေႃႈ တၵႃႇတေႃႇတၵ်းတေ လၢတ်ႈၵေႃႈ ၶမ်ၸႂ်လုမ်းလုမ်းၼႆလူး၊ ပေႃးလၢတ်ႈၵေႃႈ တၵႃႇတေႃႇတၵ်းတေ ယိၼ်းပဵၼ် ယိၼ်းသုမ်းလုၵ်ႈယိင်းၼုမ်ႇၼၢင်းသၢဝ် ဢၼ်ဝႃႈၼၼ်ႉၼႃႇ။ ၼႆႉ မၼ်းၵေႃႈ ၸႂ်ၸပ်းတႄႉၼႆႉ ဢုပၵၼႆႉ ၼွၼ်းသၢင်ႇၵၢၼ်း ၶဵင်ႈႁူဝ်ၶဵင်ႈႁၢင်ၼႆႉ ယူႇဝႆႉ 7 ဝၼ်းၼႆႉ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼမ်ႉ ဢၼ်ၼႆႉၼေႃႈ။ ၼႆႉမၼ်းပဵၼ်ၽႆးႁၢင်ႈမႆႈၼႆႉ ၽႆးတၢင်းႁၵ်ႉမႆႈၼၼ်ႉၼႃႇ။ ၵမ်းလိုၼ်းမႃးၵေႃႈ ဢုပၵၵေႃႈ ဢူႈမၼ်းၵေႃႈ ဢၼ်ပဵၼ်ဢူႈၼၢင်းမသႃႇဝႃႇၵေႃႈ ၸင်ႇဝႃႈလႆႈၸႂ်ၶိုၼ်းဢဝ်ပၼ်ၵၼ်ၼၼ်ႉ ဢုပၵလႆႈဢႃႇယု 60 ၼႆၼႃႇ။ ၼၢင်းသႃႇဝႃႇသမ်ႉလႆႈ 16 ၼႆ ယင်းတိုၵ်ႉၺႃးၵၼ်ယူႇလူးၼေႃႈ။ ၼႆႉ မုၼ်ၸဝ်ႈၼႆႉၵေႃႈ ဝူၼ်ႉတေႃႇဢုပၵသႃႇဝႃႇ ပဵၼ်ၼၼ်ယူႇႁေၼႆ ၵဝ်ဢမ်ႇႁၵ်ႉမၼ်း ၶိုၼ်းမၼ်းႁၵ်ႉၵဝ် ယဵမ်ႇၼၼ်ၵေႃႈ ႁၵ်ႉၵၼ်ယူႇႁိုဝ်ၼႆဝႃႈ ဝူၼ်ႉတူၺ်းၼႆၼေႃႈ။ ၶမ်ၸႂ်လူင် ပဵၼ်ဝႆႉၵိၼ်ၶဝ်ႈၵေႃႈ ဢမ်ႇဝၢၼ်ၼႃႇၵေႃႈမႄႈ။ ႁဵတ်းၼၼ်လႆႈမႃး 3 4 5 ဝၼ်း တၵႃႇသထေးလူင်ၵေႃႈ ယင်းမႃးတူၺ်းၸဝ်ႈသြႃႇၼႆႉ ၼႃႈပိူင်ႈဝႆႉ ပဵၼ်ႁိုဝ်ၵေႃႈ လၢတ်ႈၵၼ်ၶႃႈလႄႈ သြႃႇၸဝ်ႈၼႆႉ။ ဝၼ်းၼၼ်ႉၼႆႉ လုၵ်ႈသၢဝ်မႂ်းဝႃႈၵႂၢမ်းၶေႃႈၼႆႉ ဢဝ်မႃးၸေႃႉၸႂ်ပႅတ်ႈယဝ်ႉၼႆၼေႃႈ။ မၼ်းဝႃႈႁင်ၼႆ မၼ်းဝႃႈ ယႃႇပေႁၵ်ႉၵဝ်ၼႆဝႃႈၼႆ ၼႆၼႃႇ။ ၵဝ်ႁၵ်ႉမၼ်းတႄႉ မၼ်းႁူႉၸႂ်ၵဝ်ႁိုဝ်ၼႆၼေႃႈ။ တေဝႃႈႁိုဝ်ၼႆၼႆ သထေးလူင်ၵေႃႈ ဢမ်ႇၸၢင်ႈဝႃႈႁိုဝ်။ ပိူၼ်ႈၼႆႉ ႁွင်ႉမႃး ႁွင်ႉပႃးမႄႈတင်းလုၵ်ႈမႃး ၵေႃႈမႃးထၢမ်လႄႈ ဢီႇၼၢင်း မႂ်းလႆႈဝႃႈၸိူင်ႉၼႆတီႈၸဝ်ႈသြႃႇ ဝႃႈၶႃႈ။ ၼႆ ႁဵတ်းသင်မႂ်းသမ်ႉဝႃႈလႃႇၼႆ။ ၼႆ ၶႃႈမႃးထၢမ်တီႈၸဝ်ႈသြႃႇၼႆႉ ယၢမ်းမွင်း ပဵၼ်ယၢမ်းမွင်းၽႂ် ယၢမ်းမွင်းၵဝ် ၵႅတ်ႉသႅတ်ႉၵဝ် ၵျွင်းၵဝ် မႃၵဝ် မႅဝ်းၵဝ်ၼႆ ၸဝ်ႈသြႃႇ တိုၵ်ႉပဵၼ်တိတ်ႉထိယူႇမူတ်းမူတ်းလႄႈ ၶႃႈၶႂ်ႈဝႃႈ ႁႂ်ႈၸဝ်ႈသြႃႇ ၵွၵ်းပႅတ်ႈတိတ်ႉထိဢိတ်း ဝႃႈၸိူင်ႉၼႆ။ ၼႆၼႃႇ။ ၼႆပဵၼ်ႁေႃးတြႃးၼႄပၼ်မုၼ်ၸဝ်ႈၼႆၼေႃႈ။ ဢမ်ႇၸၢင်ႈဝႃႈၵေႃႈၼႆ ၸဝ်ႈသြႃႇၵေႃႈဝႃႈ ဢေႃႈ ၸႂ်ႈတဵင်ႈၵေႃႈ ၼႆ ၸဝ်ႈသြႃႇၵေႃႈ မေႃဢဝ် လႆႈၶိုၼ်းၵတ်းယဵၼ်ၵႂႃႇ ႁင်းၽႂ်ႁင်းမၼ်းၼၼ်ႉၵႃႈ။ ၼႆဝႃႈ တိတ်ႉထိၼႆႉ ပေႃးႁဵတ်းၶႂ်ႈၵွၵ်းၼႃႇ ပေႃးဢမ်ႇႁူႉတီႈၵွၵ်း မၼ်းၵေႃႈဢမ်ႇလႆႈၵေႃႈၼႆ ၸွင်ႇတေလႆႈ ဢမ်ႇလႆႈ မီးတၵႃႇထႅင်ႈၵေႃႉ ၼႆႉသမ်ႉမီးယၢင်ႇ ထွမ်ႇတြႃးမႃးႁေ သမ်ႉဢမ်ႇႁူႉတႄႉတႄႉ တြႃးၵွၵ်းတိတ်ႉထိ မုၼ်ၸဝ်ႈဝႃႈ ဢမ်ႇမီးၵဝ် ဢမ်ႇမီးမႂ်း ဢမ်ႇမီးၶိင်း ဢမ်ႇမီးၼၢႆး ဢမ်ႇမီးယိင်း ဢမ်ႇမီးၸၢႆး ႁဵတ်းၼႆႁေႃး ပေႃးတိုၵ်ႉဝႃႈ ၵဝ် မႂ်း ၶိင်း ၼၢႆး ယိင်း ၸၢႆးၼႆ တိုၵ်ႉတေပဵၼ်တိတ်ႉထိတင်းပိုၵ်း တိတ်ႉထိဢမ်ႇၵွၵ်းၼႆၼႆႉ ၽၵ်းတူငရၢႆး ဢမ်ႇပႆႇပိၵ်ႉၼႆ မၼ်းၸင်ႇသမ်ႉဝႃႈၸိူင်ႉၼၼ်။ မၼ်းမီးတီႈလႂ်တီႈၼၼ်ႈၵေႃႈ ၽြႃးပဵၼ်ၸဝ်ႈၵေႃႈ လွင်ႈလူၺ်ႈၵဝ် ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈဝႃႈလူး သေၼႃႇႁံ ၽိၵ်ႉၶဝေႇ ၵမ်ႇမံႇ ဝတႃႇမိ ၽိၵ်ႉၶဝေႇ ရႁၢၼ်းၶဝ်ဢိူၺ်း သေၼႃႇ သေၼႃႇ ဢၼ်ၼၼ်ႉၼႃႇသမ်ႉ ၵမ်ႇမံႇ ၵမ်ႇ ဢၼ်ဝႃႈၼၼ်ႉ ဝတႃႇမိၼႆႉ ၵဝ်ၽြႃးပဵၼ်ၸဝ်ႈဝႃႈယူႇယဝ်ႉၼႆ ဢႁံ ဝတႃႇမိၼႆႉ ဢႁံ ၵဝ်ၸမ်ႉၼႆႉ ၽြႃးပဵၼ်ၸဝ်ႈတိုၵ်ႉဝႃႈၵဝ်လူး ဝႃႈလွင်ႈၼႆႉလႆႈၸႂ်ႉ သမုတိသၸ်ႉၸႃႇၼႆႉ ပိၺ်ႇၺၢပ်ႈၼႆႉၵေႃႈ ၽြႃးပဵၼ်ၸဝ်ႈလႆႈၸႂ်ႉၵဝ်ၼႆႉ ပေႃးဢမ်ႇၸႂ်ႉၼႆ လၢတ်ႈၵႂၢမ်းတေႃႇၵၼ်ၵေႃႈ မၼ်းဢမ်ႇပွင်ႇလူး။ ၼႆႉ ၵူၼ်းႁဝ်းၼႆႉ မၼ်းဢမ်ႇပွင်ႇၸႂ်ၼၼ်ႉၼႃႇ။ ဢၼ်ႁဝ်းလူဝ်ႇလႆႈပွင်ႇၸႂ်တႄႉ မၼ်းမီးၵဝ်မႂ်းၶိင်းၼၢႆးယိင်းၸၢႆးၼႆႉ မိူဝ်ႈႁဝ်းမႃးၼင်ႈတြႃးၼၼ်ႉတႄႉ လူဝ်ႇလႆႈသႂ်ႇၸႂ်ၸိူင်ႉၼၼ်ၼႃႇ။ မိူဝ်ႈႁဝ်းဢထိတ်ႉထၢၼ်ႇၼႆႉ ၼင်ႈၽႃႇဝၼႃႇၼၼ်ႉတႄႉ လွင်ႈဝႃႈၵဝ်ၵဝ်ၼၼ်ႉၼၼ်ႉတႄႉ လူဝ်ႇလႆႈၵွၵ်းပႅတ်ႈမိူၼ်ၼၼ်တႄႉတႄႉဝႃႈဝႃႈၼေႃႈ။ ၼႆႉ ယႃႇပေႁႂ်ႈၾႆးတိတ်ႉထိမႃးမႆႈၵႂႃႇ ၸဝ်ႈဝႃႈ။ တၵႃႇၵေႃႉၼၼ်ႉတႄႉ မၼ်းၵေႃႈဝႃႈ ဢမ်ႇၶႂ်ႈၾႆးတိတ်ႉထိမႆႈ ဢမ်ႇၶႂ်ႈမီးတိတ်ႉထိယဝ်ႉ ၶႂ်ႈၵွပ်ႈပႅတ်ႈယူဝ်းယူဝ်း ဢဝ်တိတ်ႉထိၼႆႉ ၵဝ် ပေႃးၵဝ်မိူဝ်းၵႂႃႇၼႆ ၵဝ်ဢမ်ႇလၢတ်ႈယဝ်ႉ ဢၼ်ဝႃႈၵဝ်ၼႆႉၼႃႇ။ မၼ်းၵေႃႈထွမ်ႇတြႃးၵၢင်ၶမ်ႈယဝ်ႉ မိူဝ်းၵႂႃႇၵေႃႈၼႆႉ မၼ်းၶႂ်ႈၵွပ်ႈတိတ်ႉထိမၼ်းၼႃႇ။ ၽႅဝ်မိူဝ်းၵႂႃႇၵႃႈႁိူၼ်းၵေႃႈ ၵၢင်ၶမ်ႈလိုၵ်ႉၵေႃႈလိုၵ်ႉ လူမ်းၵေႃႈထွင်ႇ ပဵၼ်ၽွင်းၶၢဝ်းၵတ်း တၵ်းတွႆႇၽၵ်းတူမႄႈ တွၵ်ႇတွၵ်ႇတွၵ်ႇ မႄႈၵေႃႈႁူႉ ၶၢဝ်းၼႆႉ ၶိင်းလူင်ၵႂႃႇထွမ်ႇတြႃး ပွၵ်ႈမႃးၼႆႉ မႄႈၵေႃႈၵႃႈလႆႈထၢမ် လႃႈလီႈၽုၺ်ႇပၼ်ၵေႃႈ မၼ်းလႆႈလူး ၽႂ်မႃးတွႆႇၽၵ်းတူၵႃႈၼွၵ်ႈၼႆႉ ၶိင်းလူင်တေဝႃႈၵဝ်ၼႆၵေႃႈ မၼ်းဢမ်ႇၸၢင်ႈႁတ်းဝႃႈၼႆၼႃႇ။ ပေႃးတေဝႃႈၵဝ်ၼႆ တိုၵ်ႉထိပႆႇၵွၵ်းလူင်ၼႆ တိုၵ်ႉထွမ်ႇတြႃးမုၼ်ၸဝ်ႈမႃးၵူၺ်းၼႆ မၼ်းဢမ်ႇၶႂ်ႈဝႃႈ။ မၼ်းၵေႃႈဝႃႈ ၽႂ် မႄႈထၢမ် ယုၵ်ႉၼၢမ်ႇ ၼႆ မၼ်းၵေႃႈဝႃႈၼေႃႈ။ မၼ်းဝႃႈၵေႃႈမႅၼ်ႈယူႇ ၵေႃႈယုၵ်ႉၼၢမ်ႇ ၸွင်ႇမႅၼ်ႈ မႅၼ်ႈ မႅၼ်ႈၼႆၵေႃႈ ၼႆ ဢဝ်ပရမတ်ႉထသၸ်ႉၸႃႇဝႃႈတႄႉ ပဵၼ်ယုၵ်ႉၼၢမ်ႇ။ ပေႃးဢဝ်သမုတိသၸ်ႉၸႃႇဝႃႈတႄႉ ပဵၼ်ၵဝ် ပဵၼ်ၶိင်းလူင် ၼၢႆးၼႆႉ ပဵၼ်ၵေႃႉၼၼ်ႉၵေႃႉၼႆႉ ၶိင်းၼႆႉ ၼၢႆးၼႆႉ မၼ်းၵေႃႈဝႃႈလႆႈ မၼ်းၵေႃႈဢမ်ႇၽိတ်း ဢမ်ႇမီးတၢင်းၽိတ်းၵေႃႈ။ မိူဝ်ႈႁဝ်းၼင်ႈတြႃးတႄႉ ႁဝ်းလူဝ်ႇတႅပ်းတတ်းဝႃႈ ပဵၼ်ယုၵ်ႉၼၢမ်ႇၼႆတႄႉတႄႉၼၼ်ႉၼေႃႈ။ ၼႆ ႁဝ်းလူဝ်ႇလႆႈမေႃၵွၵ်းတိတ်ႉထိ ယႃႇပေႁႂ်ႈၾႆးတိတ်ႉထိလႆႈမႃးမႆႈႁဝ်း။ ၼၢႆးမၼ်းၵေႃႈထၢမ်ဝႃႈ ၽႂ်ၼႆၵေႃႈ ယုၵ်ႉၼၢမ်ႇၼႆၼႃႇ ၼႆ မၼ်းၵေႃႈတွပ်ႇၶိုၼ်းၼႃႇ။ ႁဝ်းဢမ်ႇႁူႉၸၵ်းယုၵ်ႉၼၢမ်ႇယုၵ်ႉၼိမ်ႁင် ၼႆၼေႃႈ။ မႄႈၵေႃႈဝႃႈ တႄႉတႄႉမၼ်း သဵင်ၶိင်းလူင်ႁဝ်းထွမ်ႇ ပေႃးမႃးႁိုင်ၼႃႇ ၸွင်ႇလႆႈတွင်း ဢမ်ႇတွင်း မႄႈဢွၵ်ႇၶဝ်ၸိူဝ်းၼႆႉ တွင်းဢႃႈ ၸူဝ်ႈဢမ်ႇတၵ်ႉသဵင်ၼၼ်ႉ ႁိမ်တွင်းၼႆၼေႃႈ။ ၼႆႉၵေႃႈထၢမ်ၽႂ်ၼႆၵေႃႈ မၼ်းၵေႃႈယုၵ်ႉၼၢမ်ႇၼႆ တိၵ်းတိၵ်းဝႃႈ။ ၼႆဝႃႈ ႁဝ်းဢမ်ႇႁူႉယုၵ်ႉၼၢမ်ႇ ႁဝ်းဢမ်ႇၽုၺ်ႇပၼ်လႆႈ ဢမ်ႇႁူႉပဵၼ်ယုၵ်ႉၼၢမ်ႇသင်မဵဝ်းၼႆ ႁဝ်းဢမ်ႇတွၼ်ႈငိၼ်းၼႆ ၼၢႆးၵေႃႈဢမ်ႇၽုၺ်ႇပၼ်။ မၼ်းၵေႃႈ ၽုၺ်ႇလႄႈ ယုၵ်ႉၼၢမ်ႇတၢင်းၼႂ်းၼႆႉ မၼ်းယူႇတၢင်းၼႂ်း မၼ်းၺႃးလူမ်းဝႃႇယေႃးၵတ်းလူးၼေႃႈ မၼ်းဢုၼ်ႇ ၼၼ်ႉ ယုၵ်ႉၼၢမ်ႇတၢင်းၼွၵ်ႈၼႆႉ ၺႃးလူမ်းဝႃႇယေႃးၵတ်း မၼ်းသၼ်ႇၼႆၼေႃႈ ၼႆၼေႃႈ။ မေးမၼ်းၵေႃႈဝႃႈ ႁိုဝ် ၶိင်းၼႆႉၵေႃႈ ထွမ်ႇတြႃးမႃး မိူဝ်ႈၼႆႉ လၢၵ်ႇလၢႆးၼႃႇ ၵေႃႈဢမ်ႇၽုၺ်ႇ မေးမၼ်းၵေႃႈဝႃႈၼေႃႈ ႁဝ်းဢမ်ႇၽုၺ်ႇပၼ် ၵူၺ်းၵူၺ်း ၵတ်းသၼ်ႇတိၵ်းတိၵ်း လူမ်းၵေႃႈထွင်ႇမႃး ၵၢင်ၵေႃႈလေႃႇၵၼ်မႃး ၵၵ်းၵၵ်းဢေႃႈ။ ၵမ်းၼႆႉ ပေႃႈဢွၵ်ႇၵေႃႉၼႆႉ လႆႈတြႃးၵႂႃႇဝႃႈၼႆၼႃႇ။ ဢေႃႈ ၼႆ မၼ်းပွင်ႇၸႂ်တြႃးၵႂႃႇဝႃႈ ဢေႃႈ ၵဝ်ႁူႉဢေႃႈ ၵဝ်ႁူႉဢေႃႈ ယုၵ်ႉၼၢမ်ႇၼႆႉ ၶဝ်ႈၽၵ်းတူႁိူၼ်းဢမ်ႇလႆႈၼႆ။ ၸွင်ႇလႆႈ ယုၵ်ႉၼၢမ်ႇၶဝ်ႈၽၵ်းတူႁိူၼ်းၼႃႇ။ ပေႃႈဢွၵ်ႇၶဝ် ပေႃးမိူဝ်းႁိူၼ်း ယႃႇပေမိူဝ်းႁဵတ်းၼၼ်ၼႃႇ။ ၵူမ်ႈၶဝ်ႈလႆႈၽၵ်းတူမႃး မၼ်းၵေႃႈပွင်ႇၸႂ်ၵမ်းၼႆႉ ၶႂ်ႈထၢမ်ၵေႃႈထၢမ်လႆႈ ပဵၼ်ၽႂ်ၼႆ ထၢမ်ၽႂ်းၽႂ်းလႄႈၼႆ ၵမ်းၼႆႉ ၼၢႆးလူင်ၵေႃႈထၢမ်ၼႃႇ ၽႂ်ၼႆ ၸွင်ႇမၼ်းပႃးပွင်ႇၸႂ်ဢဝ်ၵမ်းၼႆႉ။ ယုၵ်ႉၼၢမ်ႇၼႆႉ ၶဝ်ႈၽၵ်းတူၸွင်ႇလႆႈ။ ႁဝ်းလူဝ်ႇတွင်းဝႆႉၼႆၼႃႇ ၵႂၢမ်းၵျွင်းႁဝ်းလူဝ်ႇလၢတ်ႈတီႈၵျွင်း ၵႂၢမ်းႁိူၼ်းႁဝ်းလူဝ်ႇလၢတ်ႈတီႈႁိူၼ်း ႁႂ်ႈမၼ်းမႅၼ်ႈပိူၼ်ႈ။ ႁဝ်းၵႂႃႇဢဝ်ၵူႈတီႈၵူႈတီႈ ၵႂႃႇဢဝ်ၶိူဝ်းယုၵ်ႉၼၢမ်ႇ ႁၢမ်းပၼ်ပိူၼ်ႈတိၵ်းတိၵ်းၼႆ ၸွင်ႇတေၶဝ်ႈၽၵ်းတူပိူၼ်ႈလႆႈ လႆႈၼႆ ၵူၼ်းႁဵတ်းၵမ်ႇမထၢၼ်း လူဝ်ႇသတိၼႆၼႃႇ။ ထုၵ်ႇလီလၢတ်ႈၵဝ်ၵေႃႈလၢတ်ႈၵဝ်မႃး ၶိင်းၼၢႆးယိင်းၸၢႆး တီႈလႂ်တီႈၼၼ်ႈ ႁဝ်းလူဝ်ႇလႆႈမေႃၸႂ်ႉ ၽြႃးပဵၼ်ၸဝ်ႈယင်းၸႂ်ႉၼႆၼႆႉ။ ၶိင်းၼႆႉ မၼ်းၵေႃႈပွင်ႇၸႂ် ဢေႃႈ ယုၵ်ႉၼၢမ်ႇဢၼ်ဝႃႈၼႆႉ ၶဝ်ႈၽၵ်းတူဢမ်ႇလႆႈၼႆ။ မေးၵေႃႈထၢမ် ထၢမ်ၼႆ ထၢမ်ၼႆ ထၢမ်ၽႂ်းၽႂ်းလႄႈ ၽႂ်ၼႆ မၼ်းၵေႃႈတွပ်ႇၵႂႃႇ ၶႅမ်ႉၶႅမ်ႉလႅပ်ႈလႅပ်ႈ မႅၼ်ႈသေပိူၼ်ႈၼေႃႈ ၶိင်းလူင်သူ မၼ်းၵေႃႈဝႃႈၼေႃႈ။ ၽိတ်းလူးၼႆၼေႃႈ။ မၼ်းပဵၼ်ၼႆ ၸင်ႇဝႃႈ ၼႆႉ ႁဝ်းလူဝ်ႇလႆႈမေႃၵွၵ်းတဵၵ်းထီႉၼႆၵေႃႈ မၼ်းပဵၼ်တီႈလႂ်တီႈၼၼ်ႈၵႃႈၼႆႉ လွင်ႈလႄႈ ၽႆးၵိလေႇသႃႇၼႃႇ ပေႃးတိုၵ်ႉဝႃႈၵဝ်ၼႆၵေႃႈ ၽႆးၵိလေႇသႃႇ တေမႃးၶဝ်ႈယဝ်ႉ မိူဝ်ႈႁဝ်းၼင်ႈၵၢၼ်တြႃးၼၼ်ႉၼႆ။ မိူဝ်ႈၼႆႉ ႁဝ်းတေၶိုၼ်းသိုပ်ႇထႅင်ႈၽႆး တေမႃးၽႆးဢၼ်ၼိုင်ႈၵေႃႈမႄႈ ၽႆးၸႃႇတိၼႆၼေႃႈ ၽႆးဢၼ်ၵေႃႈ ၽႆးၸႃႇတိၼႆတႄႉ ဢၼ်ႁဝ်းဝႃႈ ၽႆးၵိလေႇသႃႇ မိူဝ်ႈၵႆႈၼၼ်ႉ ၽြႃး ရႁၼ်းတႃႇ ပၸ်ႉၸေႇၵပုတ်ႉထ ၶဝ်ၸဝ်ႈတႄႉ လွတ်ႈယဝ်ႉ ဝႃႈၸွင်ႇလွတ်ႈ ဢမ်ႇလွတ်ႈ။ ၵမ်းၼႆႉ ၽႆးၸႃႇတိၼႆၼႆႉ ၸၢတ်ႈၼႆႉတႄႉ ၽြႃး ပၸ်ႉၸေႇၵပုတ်ႉထ ရႁၼ်းတႃႇ ၶဝ်ၸဝ်ႈၵေႃႈ လႆႈၺႃးမႃး ဝႃႈၸွင်ႇၺႃး ဢမ်ႇၺႃး လႆႈၺႃးမႃး။ ၵမ်းၼႆႉ ၵႃႈပဵၼ်သတ်ႉတဝႃႇတင်းသဵင်ႈၼႆႉ ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ လႆႈၺႃးမႃးၵူႈၵေႃႉ ဝႃႈၸွင်ႇၺႃး ဢမ်ႇၺႃး လႆႈၺႃးမႃးၵူႈၵေႃႉၼႆႉ ၸႃႇတိတုၵ်ႉၶၼႆႉ ၽြႃးပဵၼ်ၸဝ်ႈႁေႃးမႃးၼႂ်း ပတိၸ်ႉၸသမုပ်ႉပၢတ်ႈၼၼ်ႉၵေႃႈ မၼ်းပဵၼ်တုၵ်ႉၶလူင်ယဝ်ႉ။ ၸႃႇတိၼႆႉ ႁဝ်းလူဝ်ႇလႆႈပွင်ႇၸႂ် လူဝ်ႇလႆႈမေႃၵူဝ်ႁႄဝႃႈ။ ဢၼ်ပဵၼ်ၽြႃးရႁၼ်းတႃႇ ပၸ်ႉၸေႇၵပုတ်ႉထ ၶဝ်ၸဝ်ႈတႄႉ လွင်ႈလူၺ်ႈၸႃႇတိ ဢၼ်ဝႃႈၼၼ်ႉတႄႉ ၶဝ်ၸဝ်ႈပူၼ်ႉလွတ်ႈယဝ်ႉ။ မိူဝ်းၼႃႈထႃႈပၢႆၼၼ်ႉ ဢမ်ႇမီးယဝ်ႉဝႃႈ ၸွင်ႇတေမီးယဝ်ႉ ဢမ်ႇမီးယဝ်ႉ။ ၵႃႈပဵၼ်ပုထုၸၼ်ႇလႄႈ ဢၼ်ပဵၼ်ပုၵ်ႉၵူဝ်ႇ ဢၼ်ပႆႇတြႃးပႆႇသုတ်း ပႆႇပဵၼ်ရႁၼ်းတႃႇ ၸိူဝ်းၼၼ်ႉၼႆတႄႉၵေႃႈ ၸႃႇတိ ဢၼ်ဝႃႈၼၼ်ႉ တိုၵ်ႉတေလႆႈၺႃးယူႇၼႆလႄႈ ၸိူဝ်းသူၵဝ်ႁဝ်းႁႃးၼႆႉ မိူဝ်းၼႃႈထႃႈပၢႆမႃးၼႆႉ ပေႃးဝႃႈႁဝ်းပႆႇႁွတ်ႈထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ပေႃးၼႆၸိုင် ဢၼ်ပဵၼ်ၽႆးၸႃႇတိ ဢၼ်ဝႃႈၼႆႉ ၸွင်ႇႁဝ်းတေလွတ်ႈ လွတ်ႈလႆႈ။ ၽႆးၸႃႇတိၼႆႉၵေႃႈ ပဵၼ်တုၵ်ႉၶလူင်ပိူင်ၼိုင်ႈဝႃႈ တုၵ်ႉၶ ယၢပ်ႇယဵမ်ႈၶဵၼ်ၸႂ်လူင်ပိူင်ၼိုင်ႈၼႆႉ ဢၼ်ၼႆႉ လူဝ်ႇလႆႈမေႃၵူဝ်ဝႃႈၼႆ။ တေလႆႈမေႃႁဵတ်းသင်ၵေႃႈ လူဝ်ႇလႆႈမေႃၵူဝ် ၵမ်ႈၼမ်ၼမ် ၵူၼ်းပုထုၸၼ်ႇၼႆႉ လွင်ႈလူၺ်ႈတႄႇတင်ႈၸႃႇတိၼႆႉ ဢမ်ႇၵူဝ်ဝႃႈ။ ဢၼ်ပဵၼ်ၽြႃးရႁၼ်းတႃႇ ပၸ်ႉၸေႇၵပုတ်ႉထ ၶဝ်ၸဝ်ႈတႄႉ ၶဝ်ၸဝ်ႈၼႆႉ သမ်ႉၵူဝ်ၸႃႇတိဝႃႈၼႆ။ ၵူၼ်းပုထုၸၼ်ႇလႄႈ ရႁၼ်းတႃႇၶဝ်ၸဝ်ႈၼႆႉ ၽြႃးရႁၼ်းတႃႇၶဝ်ၸဝ်ႈၼႆႉ ပႅၵ်ႇပိူင်ႈၵၼ်ၸိူင်ႉၼႆဝႃႈ။ ၵူဝ်ဝႆႉ ဢၼ်ၵူဝ်ၼႆႉ ဢမ်ႇမိူၼ်ၵၼ်ၼႆ။ ရႁၼ်းတႃႇၶဝ်ၸဝ်ႈ ပၸ်ႉၸေၵပုတ်ႉထၶဝ်ၸဝ်ႈၼႆႉ ၶဝ်ၸဝ်ႈ လွင်ႈလူၺ်ႈၸႃႇတိၼႆႉ ၶဝ်ၵူဝ်ၼႆ။ ၵူၼ်းပုထုၸၼ်ႇၼႆႉ သမ်ႉဢမ်ႇၵူဝ်ၸႃႇတိဝႃႈ။ ၸွင်ႇၵူဝ် ဢမ်ႇၵူဝ် ဢမ်ႇၵူဝ်လူင်။ ပေႃးလၢတ်ႈသိုဝ်ႈသိုဝ်ႈၼႆ ၸဝ်ႈတေလၢတ်ႈၼႆ တီႈတႄႉမၼ်းဢၼ်ၼိုင်ႈ မိူၼ်ၼင်ႇၵူၼ်းႁဝ်း ၸၢတ်ႈၼႆႉ ႁဝ်းၵိူတ်ႇမႃးၵေႃႈ ဢမ်ႇပဵင်းပိူၼ်ႈ၊ ပိူၼ်ႈမီးႁိူၼ်းတႅၵ်ႈၵူႇတႅၵ်ႈဝႃး မီးလူတ်ႉမီးၵႃး မီးၵုမ်ႇပၼီႇလူင်တႄႉတႄႉဝႃႈဝႃႈၼႆ၊ ဢၼ်ႁဝ်းၼႆႉ သမ်ႉဢမ်ႇမီးၼႆ ၸႂ်ႁဝ်းၼႆႉ ၸွင်ႇၶွႆပိူၼ်ႈ ဢမ်ႇၶွႆပိူၼ်ႈ။ တႃႇၶႂ်ႈပဵၼ်ၸိူင်ႉၶဝ်ၼၼ်ႉလႃႇၼႆ ၸွင်ႇမီး ဢမ်ႇမီး။ ၸိူဝ်းဢမ်ႇတၵ်ႉသဵင်ၼၼ်ႉၼႆႉ ဢမ်ႇဢၢပ်ႈပဵၼ်ယဝ်ႉ။ မၢင်ၸိူဝ်းၼႆႉဝႃႈ ဢလူဝ်းၼႆ သမ်ႉၵွႆႈဝႃႈၵၼ်၊ တႃႇလီတၢႆပဵၼ်လုၵ်ႈၶဝ်လႃႇၼႆ ၸွင်ႇဝႃႈ ဢမ်ႇဝႃႈ၊ ၸွင်ႇမၼ်းၵူဝ်ၸႃႇတိ ပေႃးမၼ်းဝႃႈၸိူင်ႉၼႆ ဢမ်ႇၵူဝ်လူး။ မၢင်ၸိူဝ်းဝႃႈၸိူင်ႉၼႆ ယင်းၶႅၼ်းလႃႇ၊ တႃႇလီတၢႆပဵၼ်လုၵ်ႈၶဝ်လႃႇၼႆ တင်းၶႅၼ်းဢိတ်း တင်းလီထွမ်ႇငၢႆႈဢိတ်းၼႃႇ။ မၢင်ၸိူဝ်းၼႆႉ ၵွႆႈဝႃႈၸိူင်ႉၼႆ ၸဝ်ႈတႄႉ ယၢမ်ႈငိၼ်းၼႃႇ။ ဝႃႈႁဵတ်းႁိုဝ် ႁၼ်သထေးၶဝ် ႁေႃႈၵႃးလူင်ပိုဝ်ႉၼႆ လွင်ႈၵႃႈ ဢၼ်ငွၵ်ႈဢွၵ်ႇမႃးတီႈ မႃၽႃမၢၼ်ႇၵႃးၶဝ် သမ်ႉပဵၼ်မႃၶူၼ်ယုၺ်းလူင် ငွၵ်ႈဢွၵ်ႇမႃး။ ၵူၼ်းၼႆႉၵေႃႈႁၼ် ဢလူဝ်း ၽဝႁဝ်းၼႆႉ ယင်းဢမ်ႇထၢၼ်ႇမႃၶဝ်လူင်ၼႆၼႆႉၼေႃႈ။ တႃႇလီတၢႆပဵၼ်မႃၶဝ် တႃႇလီတၢႆၶီႇၵႃးပႃႇၸေႇလူဝ်ႇ ၵွႆးဝႃႈၼႆၵွၼ်ႇၼေႃႈ။ တႄႇဝႃႈ ၸႃႇတိၼႆႉ ပုတ်ႉလၢတ်ႈသိုဝ်ႈသိုဝ်ႈၼႆႉ ပုထုၸၼ်ႇၼႆႉ ဢမ်ႇၵူဝ်။ ပေႃးဝႃႈတေလႆႈၵိူတ်ႇပဵၼ်သထေးလူင် ႁေႃၶမ်းလူင် ပေႃးၼႆတႄႉ ၶႂ်ႈၽွမ်ႉ မၼ်းပဵၼ်ၸိူင်ႉၼႆ။ ၸင်ႇဝႃႈ ၸႃႇတိတုၵ်ႉၶၼႆႉ ၽြႃးရႁၼ်းတႃႇၶဝ်ၸဝ်ႈတႄႉ ၶဝ်ၸဝ်ႈၵူဝ်ၼႆ ႁဝ်းလူဝ်ႇလႆႈပွင်ႇၸႂ်။ လွင်ႈလူၺ်ႈ ၸႃႇတိတုၵ်ႉၶ ၼၼ်ႉၼၼ်ႉ သူၵေႃႈႁဝ်းႁႃးၼႆႉ ႁဝ်းလႆႈၺႃးမႃး ၵူႈၵေႃႉၵူႈၵူၼ်းၼေႃႈ။ ၸွင်ႇၺႃးမႃး ဢမ်ႇၺႃးမႃး။ ၺႃးမႃး လႆႈယူႇၼႂ်းသၼ်ႇထေႇတွင်ႉမႄႈႁဝ်းၼၼ်ႉ လႆႈယူႇမႃး 9 လိူၼ် 10 လိူၼ်ဝႃႈ လၢႆလိူၼ်ၵေႃႈ 9 လိူၼ် 10 လိူၼ်ၼႆႉ ႁဝ်းလႆႈယူႇ ယၢပ်ႇၶၢၼ်ၸႂ်မႃးၼႆႉ ႁဝ်းလူဝ်ႇဝူၼ်ႉတူၺ်း။ လွင်ႈဝႃႈႁဝ်းယူႇၸႃႇတိၼၼ်ႉ မၼ်းသိူဝ်းၸႂ်ဝႆႉႁႃႉ မၼ်းတုၵ်ႉၶဝႆႉႁႃႉၼႆ ႁဝ်းလူဝ်ႇလႆႈဢဝ်လၢႆးသုတ်ႉတၼ်ႇၼႆႉ ၶိုၼ်းမႃးဝူၼ်ႉတူၺ်းဝႃႈ။ ပေႃးဢဝ်လၢႆးဢၽိထမ်ႇမႃႇ တေႇတင်ႈၸႃႇတိၼႆတႄႉၵေႃႈ မၼ်းပဵၼ်ၸႂ်သုတိသဵင်ႈ တူၵ်းမႃး ဢုပထိပိၼ်ႇၼႆႉ မၼ်းၵေႃႈမႃးတေႇတင်ႈႁႂ်ႈၸူဝ်ႈၽႅပ်ႉတႃလဵတ်းမိုဝ်းဝႆႉၵေႃႈ ၼႆႉပဵၼ်ဢဝ်ဢၽိထမ်ႇမႃႇဝႃႈလႄႈ ၽွင်းယၢမ်းတေႇတင်ႈၸႃႇတိလႄႈ ၸူဝ်ႈဢုပထိပိၼ်ႇ ၽႅပ်ႉတႃလဵတ်းမိုဝ်းဝႆႉၵေႃႈ မၼ်းၵေႃႈယဝ်ႉၵႂႃႇ။ ၵူၺ်းၵႃႈ ပေႃးဢဝ်လၢႆးသုတ်ႉတၼ်ႇႁေႃးဝႃႈတႄႉ ၸူဝ်ႈၵႃႈမႃးတေႇတင်ႈသၼ်ႇထေႇယဝ်ႉ ႁႂ်ႈၸုမ်ႈပႆႇၵိူတ်ႇမီးယူႇၼႂ်းတွင်ႉမႄႈၼႆႉ ၼႆႉႁွင်ႉဝႃႈ ၶၢဝ်းယၢမ်းပတိသၼ်ႇထေႇၼႆႉ ပတိသၼ်ႇထေႇၵႃႇလၼႆႉ ႁွင်ႉဝႃႈၸိူင်ႉၼႆ တေလႆႈဝႃႈ ပေႃးဢဝ်လၢႆးသုတ်ႉတၼ်ႇဝႃႈတႄႉ ၸႃႇတိတုၵ်ႉၶၼႆႉ မၼ်းထၢင်ႇၸႅင်ႈၼႆ တေလႆႈဢဝ်လၢႆးသုတ်ႉတၼ်ႇသေလႄႈ ႁေႃးၼႄၵၼ်။ ဢၼ်ႁဝ်းလႆႈမႃးယူႇ 9 လိူၼ် 10 လိူၼ် ဢၼ်ဝႃႈၼႆႉ မၼ်းႁိုင်တႄႉတႄႉၼႆႉ ၼင်ႇဝႃႈ ၸိူဝ်းယေႃးၵီႇႁဝ်းၶဝ် မႃးၼင်ႈတူၺ်းၵၼ်တြႃး မႃးၼင်ႈ 1 ၸူဝ်ႈမူင်းၼႆႉ ၼၼ်ႉၵေႃႈ ယၢမ်းလဵဝ် ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ မႃးၼင်ႈၼႆႉၵေႃႈ မီးမႃးၶိုင်ႈၸူဝ်ႈမူင်းယဝ်ႉၼႆႉ ၸွင်ႇၵူၼ်ႉ ၵူၼ်ႉ ၵူၼ်ႉ။ ပေႃးၼင်ႈလိူဝ်ၵႂႃႇႁဵတ်းၼႆ ၸွင်ႇတေၵူၼ်ႉထႅင်ႈ ၵူၼ်ႉထႅင်ႈ။ ၵွပ်ႈဝႃႈ မၼ်းၵူၼ်ႉ ၵူၼ်ႉ ၶိုၼ်ႈ ၶိုၼ်ႈမႃးၼႆႉ ဢၼ်ႁဝ်းလႆႈမႃး ၼင်ႈယူႇၸိူင်ႉၼႆၼႆႉ မၼ်းတင်းၵူၼ်ႉၼႆႉ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလႄႈ ဢၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၸဵပ်းၸဵပ်းမူၺ်ႈမူၺ်ႈ ၼိတ်းၼိတ်းၼႃၼႃ လိူတ်ႇလိူတ်ႇမႆႈမႆႈ ဢၼ်ႁဝ်းမႃးၼင်ႈႁႄႉၵူၼ်ႉယူႇၼႆႉၼႆႉ ႁဝ်းမႃးဝူၼ်ႉတူၺ်း ဢၼုလူမ်ႇပတိလူမ်ႇ ႁဝ်းတေဝႃႈ ဢၼ်မႃးၼင်ႈၵူၼ်ႉၸိူင်ႉၼႆၼႆႉၼႆႉ မိူၼ်ၼင်ႇ မႄႈထဝ်ႈသူၺ်ႇၶဝ် ဢႃႇယုလႆႈမႃး 70 80 ၸိူင်ႉၼႆၼႆႉၵေႃႈ မၼ်းၵေႃႈ ၵူၼ်းဢၼ်လႆႈဢႃႇယု 80 ပေႃးဝႃႈၼႆ ႁႂ်ႈမၼ်းမႃးၼင်ႈဝႆႉ မႄႈထဝ်ႈ မႃးၼင်ႈဝႆႉႁိုင်ႁိုင်ၼႃႇၼႆ ထၢမ်တူၺ်း ၸိူဝ်းဢၼ်ဢႃႇယုလႆႈ 80 ၼႃႇ ၸွင်ႇတေဢၢပ်ႈၵူၼ်ႉ။ မႄႈထဝ်ႈၸိူဝ်းဢႃႇယုထဝ်ႈၸိူဝ်းၼႆႉ ပိူၼ်ႈသူၼင်ႈႁိုင် ၸွင်ႇသူၵူၼ်ႉ။ ၸိူဝ်းဢမ်ႇတၵ်ႉသဵင်ၼၼ်ႉ ၵူၼ်ႉယဝ်ႉ။ ၵူၼ်ႉ။ ပေႃႈထဝ်ႈၶဝ်လူး ၸွင်ႇၵူၼ်ႉ ၵူၼ်ႉ။ ပေႃႈထဝ်ႈမႁႃႇ ၸွင်ႇၵူၼ်ႉ။ မၼ်းၵူၼ်ႉဢႃႈၼႆႉၼႃႇ။ ပေႃးၼင်ႈႁိုင်မႃးၼႆၵေႃႈ ဢၼ်ၵူၼ်ႉမႃး ၶိုၼ်ႈမႃး ၸဵပ်းမႃး မူၺ်ႈမႃး ၸိူဝ်းၼႆႉ ၸွင်ႇမၼ်းပဵၼ်တုၵ်ႉၶႁိုဝ်။ ပဵၼ်တုၵ်ႉၶၼႆႉ မၼ်းမီး။ ဢေႃႈ ၵွပ်ႈပိူဝ်ႈ ဢႃႇယုလႆႈ 80 လႄႈ မၼ်းၵူၼ်ႉယူႇၼႆ ႁဝ်းယွမ်းလူင်းႁႂ်ႈဢိတ်း၊ ႁဝ်းဝႆႉၵူၼ်းဢၼ်လႆႈ 70 ၸိူဝ်းၼၼ်ႉ ၸွင်ႇလႆႈမီးဢၼ်ၵူၼ်ႉဢၼ်ၶိုၼ်ႈ မီးယူႇဝႃႈ။ ၵွပ်ႈပိူဝ်ႈ 70 လႄႈမီးယူႇ ႁဝ်းယွမ်းပၼ်ထႅင်ႈဢိတ်း ပေႃးၼႆၼေႃႈ။ မွၵ်ႈဢႆႈ 60 ၸိူဝ်းၼႆႉ ၶႅမ်ႉၵူၼ်ႉဢဝ်ယူႇ ၸွင်ႇလႆႈၵူၼ်ႉ။ 60 ၵေႃႈၵူၼ်ႉ၊ 50 လူး 40 30 20 10 ၸွင်ႇလႆႈၵူၼ်ႉ။ ယွမ်းၽႂ်ဢိတ်းၵွၼ်ႇၼေႃႈ။ ၵူၼ်းဢၼ်လႆႈ 10 ၶူပ်ႇ ႁဝ်းဢဝ်လုၵ်ႈဢွၼ်ႇမႃးၼင်ႈ 10 ၶူပ်ႇၸၢႆး ၼင်ႈၼႃႈ 10 ၶူပ်ႇ ၼင်ႈၼိမ်ၼိမ် ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၼင်ႈယူႇႁိုင်ႁိုင် ယႃႇပေၼိုင် ၸွင်ႇမၼ်းတေၵူၼ်ႉ ၵူၼ်ႉ ၵူၼ်ႉ။ မၼ်းလႆႈ 10 ၶူပ်ႇလႄႈ မၼ်းၵူၼ်ႉယူႇ ဢဝ်မွၵ်ႈႁႂ်ႈ 5 ၶူပ်ႇၼႆၼေႃႈ။ ၸၢႆးယိင်း မၼ်းၼင်ႈႁႂ်ႈ 5 ၶူပ်ႇ ၼင်ႈၼိမ်ၼိမ် ႁဝ်းတေပၼ်ၼင်ႈ 1 ၸူဝ်ႈမူင်း ယႃႇပေၼိုင်ၼႃႈ တေပၼ်ၸၢႆးၵိၼ်မၢၵ်ႇၸွၵ်းၼႆၼေႃႈ။ မိူဝ်ႈၸဝ်ႉတႄႉ တေၽွမ်ႉၵေႃႈ ၼင်ႈၵၼ်ၼင်ႈမႃး ပွင်ၶႂ်ႈၼိုင်မႃး ႁေး ယႃႇပေၼိုင် ႁဵတ်းသင်လႃႇ ၸၢႆးၵူၼ်ႉ မၼ်းတေဝႃႈ ၸွင်ႇတေဝႃႈ ဢမ်ႇဝႃႈ။ ယိင်းၼိုင် ႁဵတ်းသင်လႃႇ ၵူၼ်ႉဢိူၺ်း ယိင်းဢိူၺ်း ယႃႇပေၼိုင်ယိၼ်းဢဝ်လႄႈ ၼိုင်ၼႃႇလႄႈ တေပၼ်မၢၵ်ႇၸွၵ်းဢဝ်လႄႈ ၵမ်းမႃး မၼ်းတေဝႆႁူဝ်ဢဝ် ႁႃႉ ၵူၼ်ႉမႃးတိၵ်းတိၵ်းၵေႃႈလႄႈ ယိင်းဢဝ်မၢၵ်ႇၸွၵ်းၼၼ်ႉၼႆ တေဝႃႈၼေႃႈ။ ၵွပ်ႈပိူဝ်ႈသင်ၼႆ ပေႃးမီးၶၼ်ႇထႃႇၼႆ ႁူႉမၼ်းၵူၼ်ႉမၼ်းၸဵပ်းယဝ်ႉၼႆ ၶၼ်ႇထႃႇၼႆႉ မၼ်းႁၵ်ႉၼႃႇဝႃႈ လွင်ႈလူၺ်ႈတၢင်းၸဵပ်းတၢင်းပဵၼ်ၼႆႉၼႆ ႁဝ်းလူဝ်ႇပွင်ႇၸႂ် ဢေႃႈ ၼႆႉ မၼ်းမီးၵႃႈလႂ်ၼႆ မီးၼႂ်းတူဝ်ႁဝ်းၼႆႉၼႆ ပေႃးဝႃႈမီးတူဝ်ၶၼ်ႇထႃႇၼႆ မၼ်းၵူၼ်ႉဢေႃႈ ၸွင်ႇတေၵူၼ်ႉ ၵူၼ်ႉ ၵူၼ်းၼင်ႈတြႃးတီႈၸဝ်ႈၶဝ်ၼႆႉၼႃႇ ၶဝ်မႃးၼႄတြႃး မႃးတၢင်ႇတြႃးၶဝ် မီးပွင်ႇသမ်ႉလိူၵ်ႈလိူၵ်ႈပဵၼ်ဢႃႈ ၵူၼ်းပီႈပီႈၵေႃႉမႃးတၢင်ႇတြႃး ဢၼ်မႃးၼင်ႈပႂ်ႉႁိမ်းၶၢင်ႈၼၼ်ႉ သမ်ႉပဵၼ်ၵူၼ်းယွမ်းယွမ်း ဝၼ်းမႃးတၢင်ႇတြႃး ၵမ်းၼႆႉ ၶဝ်သမ်ႉၼင်ႈ 2 ၸူဝ်ႈမူင်းၼႃႇ တီႈသီႇပေႃႉၼႆႉၼႃႇ ၼင်ႈ 2 ၸူဝ်ႈမူင်းၼႃႇ သမ်ႉပဵၼ် ၼင်ႈ 2 ၸူဝ်ႈမူင်းၼႆႉၵေႃႈ သမ်ႉပဵၼ်ၶၢဝ်းမႆႈၼႆႉ မၼ်းမႃးတၢင်ႇတြႃး မၼ်းၵေႃႈတေၶၢၼ်ၸႂ်တႄႉ သမ်ႉမႆႈၵေႃႈမႆႈႁေ လိူတ်ႇၵေႃႈလိူတ်ႇႁေ ၵူၼ်းၵေႃႈၼမ်ႁေၼႆႉ ၼင်ႈတြႃးၼႆႉ သြႃႇၸဝ်ႈဝႃႈၼႆႉ ၸဵပ်းဝႃႈၸဵပ်းၶႃႈယဝ်ႉၼႆ မၼ်းၵေႃႈဝႃႈၼေႃႈ။ ၼင်ႈႁေၵေႃႈ လုၵ်ႉၶိုၼ်ႈၶိုၼ်ႈမူၺ်ႉမူၺ်ႉၶႃႈၶဝ်ၼႆႉ ဢူဝ်း ယွၼ်ႉပိူဝ်ႈမၼ်းပီး မၼ်းၶၢၼ်ၸႂ်ဝႃႈၶၢၼ်ၸႂ်ၼႆ မၼ်းဝႃႈၼႆၼေႃႈ။ ၵမ်းၼႆႉ မၼ်းသမ်ႉဝႃႈၸိူင်ႉႁိုဝ် ယွၼ်ႉပိူဝ်ႈပီးလႄႈ ၶၢၼ်ၸႂ်ဝႃႈ ယွၼ်ႉပိူဝ်ႈသင်လႄႈ ၶၢၼ်ၸႂ်ၵေႃႈ ယွၼ်ႉပိူဝ်ႈပီးၼႃႇ တူဝ်ၶႃႈ ၶၼ်ႇထႃႇၶႃႈၼႆႉ မၼ်းၼၵ်းၼႃႇလႄႈ ၵွပ်ႈပိူဝ်ႈၸိူင်ႉၼႆ မၼ်းတဵင်ၵၼ်ၼႆႉ မၼ်းၸဵပ်းဝႃႈၸဵပ်း ဢမ်ႇမီးတီႈဝႃႈယဝ်ႉၼႆ ဝႃႈၸိူင်ႉၼႆဝႃႈၼႆ။ ဢၼ်ၶႃႈပီးလႄႈ ၶႃႈၶၢၼ်ၸႂ်လႄႈ ပေႃးယွမ်းၸိူင်ႉၼင်ႇၶဝ်ၼႆလႄႈ ဢၢပ်ႈတေဢမ်ႇပဵၼ်သင် ဝႃႈၸိူင်ႉၼႆဝႃႈၼႆၼေႃႈ။ ၵမ်းၼႆႉ ၸဝ်ႈၶိုၼ်းထၢမ် ပဵၼ်ႁိုဝ်လႃႇ ပႃႈယွမ်း။ မႄႈဢွၵ်ႇဝႃႈ ယွမ်းႁႂ်ႈၼႆၼႆ ႁူး ၼႆဝႃႈၼႆ ႁူးၼၼ်ႉ ဢွၵ်ႇမႃးဢွၼ်တၢင်းဢႃႈၼႃႇ။ ၵမ်းၼႆႉ မႄႈဢွၵ်ႇထၢမ်တေဝႃႈႁိုဝ်လႃႇ မႄႈဢွၵ်ႇယွမ်းၼႃႇ။ ဢလူဝ်း ၶႃႈၶဝ်ယွမ်းၼႆ ၶႅၼ်းၸဵပ်းဢႃႈ ၶႃႈဝႃႈၼႆ ၵူၼ်းပီးၼႆႉ ဢမ်ႇပေႃးလႅပ်ႈၸဵပ်းဢႃႈ ၶဝ်မီးၼိူဝ်ႉမီးၼင်လူးၼႆဝႃႈၼႃႇ။ ၶဝ်မီးၼိူဝ်ႉမီးမွၼ်းမၼ်း ဢၼ်ၶႃႈၶဝ်ၼႆႉ ၵူၼ်းယွမ်းၼႆႉ ပဵၼ်ၼင်ႁေႃႇ လုပ်ႇၵူၺ်း လုပ်ႇၼႆႉ မၼ်းၵႅၼ်ႇႁႂ်ႈတမ်းသႂ်ႇတီႈၽၢၵ်ႇ ႁႂ်ႈၶႅၼ်းၸဵပ်းၶႃႈဢေႃႈ ႁဵတ်းၼႆဝႃႈၼႆၼႃႇ။ တီႈတႄႉမၼ်း ၵူၼ်းပီးၵေႃႈ မၼ်းပဵၼ်ၶၼ်ႇထႃႇၵူၺ်း ၸွင်ႇၸႂ်ႈဢမ်ႇၸႂ်ႈ၊ ပဵၼ်ယုၵ်ႈၼၢမ်ႇၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းယွမ်းၵေႃႈ မၼ်းပဵၼ်ၶၼ်ႇထႃႇ ပဵၼ်ယုၵ်ႈၼၢမ်ႇၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ မၼ်းပဵၼ်ၶၼ်ႇထႃႇၼႆၵေႃႈ သၽေႃးမၼ်းမိူၼ်ၵၼ်ယဝ်ႉ။ ၵူၼ်းပီးပီးၵေႃႈၸဵပ်းဢႃႈ၊ ၵူၼ်းယွမ်းယွမ်းၵေႃႈၸဵပ်းဢႃႈ၊ ၵူၼ်းၽၢၼ်ၽၢၼ်ၵေႃႈၸဵပ်းဢႃႈ၊ ၵူၼ်းမီးမီး ၸွင်ႇတေၸဵပ်းဢမ်ႇၸဵပ်း။ ၸဵပ်း။ ပီႈၼွင်ႉဝႃႉ မႃးၼင်ႈတြႃးတီႈတၢင်ႉယၢၼ်း ႁဝ်းၵေႃႈပဵၼ်ၸိူဝ်ႉၶိူဝ်းပီႈၼွင်ႉဝႃႉၵေႃႈ လေႃးလႄးၵၼ်ၼၼ်ႉၼႃႇ။ မႃးၼင်ႈတြႃးတီႈတၢင်ႉယၢၼ်း မႃးၼင်ႈႁေၵေႃႈ ႁဝ်းလူႇတူဝ်ႁဝ်း ၸႂ်ႁဝ်းၼႆၵေႃႈ ၼင်ႈၼႆႉ ပဵၼ်ႁိုဝ် ပေႃးဢွၵ်ႇလူင်းၼင်ႈတြႃးၼႆႉ ႁူး မၼ်းၸဵပ်းတီႈမၼ်း ႁဵတ်းၼႆၼႃႇ။ ႁဵတ်းသင်ၸဵပ်းၵႃႈလႂ် ပေႃးဢွၵ်ႇၼႆ ၶဝ်ဢမ်ႇမေႃလၢတ်ႈၵႂၢမ်းတႆးလီလီ ဢဝ်တႃတိၼ်မႃးၼႆ ၸဵပ်းၵႃႈၼႆႉၼႆ ၸီႉၼႄၼႃႇ။ ၸဵပ်းႁူဝ်ၶဝ်ႇၼႆၵေႃႈ ၸီႉၼႄ၊ ၸဵပ်းတၢင်းလင်ၼႆၵေႃႈ ဝၢႆႇၼႄၼႃႇ ၸီႉၼႄ ၵႃႈၼႆႉၸဵပ်းၼႆ။ ဢူဝ်း ႁဝ်းပဵၼ်ဝႃႉၼႆ ဝူတ်ႈႁဝ်းၼႃတီႈမၼ်း ၸဝ်ႈသြႃႇ ဝႃႈၸိူင်ႉၼႆဝႃႈ။ ဢၼ်ၸဝ်ႈၶဝ်ပဵၼ်တႆးတႄႉ ဢမ်ႇၸဵပ်းယူႇ ဝႃႈၸိူင်ႉၼႆဝႃႈၼႃႇ။ ၸဝ်ႈၶဝ်ဝႃႈ မၼ်းၸႂ်ႈပွၵ်ႈဢိူဝ်ႈ ဝႃႉၵေႃႈၸဵပ်းဝႃႈ တႆးၵေႃႈၸဵပ်းဝႃႈ ပူဝ်ႇမူးလူင်ၵေႃႈၸဵပ်းဝႃႈ ၶုၼ်ႁေႃၶမ်းၵေႃႈၸဵပ်းဝႃႈ ၼႆလႄႈ ဝႃႈမႃးၸိူင်ႉၼႆ။ ဢေႃႈ ၸဵပ်းမိူၼ်ၵၼ်ဝႃႈ ႁဝ်းယႃႇဝႃႈသူပဵၼ်တႆး သူဢမ်ႇၸဵပ်းၼႆၵႂႃႇ ၼႆဝႃႈၼေႃႈ။ ၸိူဝ်းပီႈၼွင်ႉတႆး ၸွင်ႇၸဵပ်း ဢမ်ႇၸဵပ်း။ ၸဵပ်း။ ဝႃႉၵေႃႈၸဵပ်း တႆးၵေႃႈၸဵပ်း မၼ်းမီးသင်ၼႆ မၼ်းပဵၼ်ၶၼ်ႇထႃႇ ၸွင်ႇမိူၼ်ၵၼ် မိူၼ်ၵၼ် မိူၼ်ၵၼ်ၼႃႇ။ ပေႃးမီးၶၼ်ႇထႃႇၼႆ ၶုၼ်ႁေႃၶမ်းၵေႃႈ တေလႆႈၸဵပ်းဢေႃႈၼႆ။ ၼႆ တၵႃႇပေႃႈဢွၵ်ႇၶိူဝ်း သူယိူၼ်ႉတူၺ်းလႄႈ ယိူၼ်ႉတူၺ်း ဢၼ်ၸဵပ်းၼႆႉ မၼ်းမေႃပူၼ်ႉၼႆၼႆ ၶႅမ်ႉၸိုဝ်ႈယူဝ်ႉ ၸဝ်ႈသြႃႇၸဵပ်း ပေႃးပဵၼ်တၢၼ်ႇၼႆႉလႄႈ မၼ်းၸိုဝ်ႈမဵဝ်းမၼ်းပူၼ်ႉတီႈမၼ်းဝႃႈ ယိူၼ်ႉတူၺ်း 2 ၼႃႇရီႇၼႆႉ ယႃႇပေၼိုင်လႃႈ မၼ်းပူၼ်ႉဢွၵ်ႇၵႂႃႇၼႆ မၼ်းၵေႃႈယိူၼ်ႉတူၺ်းတႄႉၼႆၵေႃႈ ပူၼ်ႉတႄႉၼႆၼႃႇ။ ဢူဝ်း ပူၼ်ႉတႄႉ မဝ်တူဝ်မဝ်ၸႂ် ႁၼ်ဢၼ်သၢၼ်ၸွတ်ႇတင်းတူဝ်ၼႆႉ ႁဝ်းႁၼ်ၼိပ်ႉပၢၼ်ႇတီႈမၼ်းဢေႃႈ မၼ်းဝႃႈၸိူင်ႉၼႆၵွၼ်ႇလူးၼႃႇ။ မၼ်းပဵၼ်ၼၼ်တႄႉ ပေႃးယိူၼ်ႉလႆႈၼႆ မၼ်းဢမ်ႇၸႂ်ႈဝႃႈ ၵူၼ်းမီးပိင်ႇၺႃႇ မီးပိင်ႇၺႃႇ မၼ်းဝႃႈ လူဝ်ႇလႆႈယိူၼ်ႉလႆႈ လူဝ်ႇမီးၶၼ်ႇထီႇၼႆ ပိူင်လူင်မၼ်းလႄႈ ၶၼ်ႇထီႇ ဢၼ်ၼႄတြႃးၵေႃႈ လူဝ်ႇလႆႈမေႃၼႄ ႁႂ်ႈမၼ်းၸႅင်ႈထိုင် သၽေႃးပဵၼ်လူႉ ဢၼ်ဝႃႈ ႁၼ်မႃးသၢၼ် ပိၼ်ႈပိၼ်ႈပွၼ်ႈပွၼ်ႈၼႆ ပဵၼ်တြႃးယဝ်ႉၼႆ။ ၶဝ်ၵေႃႈပွင်ႇၸႂ်ၵႂႃႇ ပီႈၼွင်ႉဝႃႉၵေႃႈ ဢူဝ်း သြႃႇၸဝ်ႈ ဢၼ်ယုပ်ႈယုပ်ႈယၢပ်ႈယၢပ်ႈၼႆႉ မၼ်းမီးတင်းတူဝ် ၶဝ်ဝႃႈၸိူင်ႉၼႆဝႃႈၼေႃႈ။ ဢၼ်သၢၼ်ပိၼ်ႈပိၼ်ႈပွၼ်ႈပွၼ်ႈၼႆႉ ၶဝ်ဝႃႈ ယုပ်ႈယုပ်ႈယၢပ်ႈယၢပ်ႈၼႆႉ မၼ်းမီးတင်းတူဝ် မီးၵူႈဝၼ်းၵူႈၶိုၼ်းၼေႃႈ ႁၼ်သေသေဢေႃႈ ၼႆဝႃႈၼႆၼႃႇ။ ၶျႃႉတြႃးမိူဝ်းၵေႃႈ မိူဝ်းၽႅဝ်ၵႃႈႁိူၼ်းၵႃႈယေး ၵႂႃႇယူႇတၢင်းဝၼ်းဢွၵ်ႇၶူင်း ၶဝ်ၶိုၼ်းပွၵ်ႈမႃး ပဵၼ်ႁိုဝ် သူမိူဝ်းယူႇတၢင်းပုၼ်ႉ ယုပ်ႈယုပ်ႈယၢပ်ႈယၢပ်ႈ သူႁၢႆမူတ်းယဝ်ႉဝႃႈ။ ဢူဝ်း ပႆႇႁၢႆ မီးၵူႈၶိင်ႇၵူႈၶၢဝ်းၼႆဝႃႈၼေႃႈ။ မၼ်းပဵၼ်ၸိူင်ႉၼႆ ပေႃးႁၼ်တြႃးၵႂႃႇၼႆ မၼ်းတိုၼ်းႁၼ်ၵူႈၶၢဝ်း မၼ်းဢမ်ႇလိုမ်းလႆႈၵူၺ်းၼႃႇ။ ၸင်ႇဝႃႈ ၵူၼ်းဢမ်ႇလူင်ဢမ်ႇလိုမ်းၼႆႉ မၼ်းတေဢမ်ႇလႆႈတၢႆၶိူဝ်းၶိူဝ်းယႂ်းယႂ်းၼႆ ၽြႃးပဵၼ်ၸဝ်ႈဝႃႈၼႆ မၼ်းပဵၼ်ၼႆၼႃႇ။ ပေႃးဝႃႈႁဝ်းမီးတူဝ်ၶၼ်ႇထႃႇယူႇၼႆ ႁူႉၵႃႈမၼ်းတေၸဵပ်းယဝ်ႉ။ လုၵ်ႈဢွၼ်ႇ 5 ၶူပ်ႇ ၸႂ်ႉမၼ်းမႃးၼင်ႈ ႁိုင်ႁိုင် ၸွင်ႇမၼ်းတေၸဵပ်း ဢမ်ႇၸဵပ်း။ ဢဝ်လုၵ်ႈဢွၼ်ႇ 3 ၶူပ်ႇမႃးၼင်ႈၼႆၵေႃႈ မၼ်းၵေႃႈမီးတူဝ်ၶၼ်ႇထႃႇၵူၺ်း ၸွင်ႇမၼ်းတေၸဵပ်း ဢမ်ႇၸဵပ်း။ ၸဵပ်း ၸဵပ်းၵူၼ်ႈၶိုၼ်ႈ ၶိုၼ်ႈ ၶိုၼ်ႈ မၼ်းၵေႃႈပဵၼ်ဢဝ်။ မိူၼ်ၼင်ႇဝႃႈ လႆႈလုၵ်ႈဢွၼ်ႇလႆႈမွၵ်ႈ 4-5 လိူၼ်ၼႆၵေႃႈ မၼ်းၵေႃႈပဵၼ်တူဝ်ၶၼ်ႇထႃႇၵူၺ်း။ လုၵ်ႈဢွၼ်ႇ 4-5 လိူၼ် ဢဝ်မၼ်းဢုပ်ႇပူပ်ႇဝႆႉႁိုင်ႁိုင်မႃးၼႆၵေႃႈ သဵင်ႁႆႈမၼ်းၸွင်ႇတေဢွၵ်ႇ ဢမ်ႇဢွၵ်ႇ။ ၼၼ်ႉယွၼ်ႉပိူဝ်ႈမၼ်းၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸဵပ်းၸဵပ်းလႄႈ မၼ်းၵေႃႈမီးတူဝ်ၶၼ်ႇထႃႇလႄႈ မၼ်းၵေႃႈၸဵပ်းယဝ်ႉ။ 5 လိူၼ်ၵေႃႈမိူၼ်ၼၼ် 1 လိူၼ်ၼႆၵေႃႈမိူၼ်ၼၼ် လႆႈမႃး 2-3 ဝၼ်းၼႆၵေႃႈ မၼ်းၵေႃႈမီးတူဝ်ၶၼ်ႇထႃႇၵေႃႈ မၼ်းၵေႃႈမီးတၢင်းၸဵပ်းႁင်းၽႂ်ႁင်းမၼ်း မၼ်းၵေႃႈမီးဢႃႈ။ ၼင်ႇဝႃႈ ႁဝ်းလူဝ်ႇဝူၼ်ႉတူၺ်း ဢၼ်ႁဝ်းဝႃႈ ဢၼုလူမ်းမ ပတိလူမ်းမၼႆႉ ႁဝ်းၶိုၼ်းႁူၼ်ၶိုၼ်းၼၼ်ႉၼႃႇ။ တေႃႇဢႃႇယု 80 ၼႆႉ ႁူၼ် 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 တေႃႇမႃးပဵၼ်လုၵ်ႈဢွၼ်ႇ 1 လိူၼ်ၼႆႉ ႁူၼ်ထႅင်ႈ ႁူၼ်ႁႂ်ႈတိုၵ်ႉၽႅဝ်ၼႂ်းတွင်ႉမႄႈႁဝ်းၵေႃႈမႆႈၼေႃႈ။ ႁူၼ်ၽႅဝ်ၼႂ်းတွင်ႉသၼ်ႇထေႇမႄႈႁဝ်းၼၼ်ႉ ႁဝ်းသမ်ႉလႆႈယူႇလၢႆလိူၼ်ၼႆႉ 9 လိူၼ် 10 လိူၼ် ဝႃႈ သႃႇတိတုၵ်ႉၶၼႆႉ လႆႈယူႇလၢႆလိူၼ်ၵေႃႈ 9 လိူၼ် 10 လိူၼ်ၼႆႉ ၼိုင်ႈပတ်ႉ ၼိုင်ႈပတ်ႉ လႆႈမႃး သီႇႁႃႈပတ်ႉမႃး ၼႆၵေႃႈ သၼ်ႇထေႇႁဝ်းၼၼ်ႉၵေႃႈ မိူဝ်ႈႁဝ်းတေၸႃႉတႄႇတႄႉၵေႃႈ မၼ်းမီးမွၵ်ႈ ၼင်ႇၶူၼ်သႃႇမရီႇၼႆႉၼႃႇၼေႃႈ။ ဢထၵထႃႇၶဝ်တႅၵ်ႈဝႆႉလႄႈ ၶူၼ်သႃႇမရီႇၼႆႉ သႃႇမရီႇၼႆႉ မၼ်းဢမ်ႇၸႂ်ႈၼူၵ်ႉ မၼ်းပဵၼ်ဝူဝ်း တီႈလွႆႁိမဝၼ်ႇတႃႇၼႆႉၼႆႉ ပဵၼ်ဝူဝ်းမဵဝ်း သမ်ႉပဵၼ်ဝူဝ်းႁၢင်ပူင်း ႁၢင်ၶဝ်ၼႆႉ သမ်ႉမိူၼ်ႁၢင်မႃႉဝႆႉ။ တီႈၸဝ်ႈဝုၼ်းၸုမ်ႈၶဝ်ၵေႃႈဢဝ်ဝႃႇ မိူဝ်ႈပီၵၢႆမိူင်းၽူႇတၢၼ်ႇၼႆႉ မၼ်းၸဝ်ႈၵေႃႈဢဝ်ဝႃႇ မၼ်းၸဝ်ႈထၢႆႇဝီႇတီႇဢူဝ်ႇမႃး တွင်းသႃႇမရီႇၼႆႉ မိူၼ်ၸိူင်ႉဝူဝ်းၼၼ်ႉၼေႃႈ။ ၵူၺ်းၵႃႈ ႁၢင်မၼ်းၼႆႉ မိူၼ်ၸိူင်ႉႁၢင်မႃႉ ၶဝ်ႁၵ်ႉႁၢင်ၶဝ်ၼႃႇ။ သႃႇမရီႇၼႆႉ ဢၼ်တေလႆႈဢဝ်ၶူၼ်ၼူၼ်းၼၼ်ႉ ဢွၵ်ႇတီႈၼႂ်းႁူဝူဝ်းၼၼ်ႉ ၸုပ်ႉၼမ်ႉမၼ်းႁႂ်ႈၽႅတ်ႈပႅတ်ႈၸဵတ်းၵမ်းယဝ်ႉ ယဝ်ႉၵေႃႈမႃးၸဵၼ်းတူၺ်းၼႆၵေႃႈ ၼမ်ႉမၼ်းတေၵိုတ်းဝႆႉတီႈပၢႆၶူၼ်သႃႇမရီႇၼၼ်ႉၼႆႉ လဵၵ်ႉလဵၵ်ႉဢွၼ်ႇတၼ်းၼၼ်ႉၼႃႇ ႁဝ်းလႆႈတႄႇသၼ်ႇထေႇမႃးၼၼ်ႉ မွၵ်ႈၶၼၢတ်ႈမႃး ပေႃးဝႃႈၵူၼ်းႁဝ်းတႄႇတင်ႈမႃးၼႆႉ မၼ်းလဵၵ်ႉတၼ်းၼၼ်ႉၵႃႈ။ ႁဵတ်းၼၼ်ၼႆၵေႃႈ ယႂ်ႇမႃး ယႂ်ႇမႃးၵေႃႈ ပဵၼ်တုမ်ႇၼိူဝ်ႉဢွၼ်ႇႁႃႈပုတ်းမႃး ႁႂ်ႈတႅၵ်ႇမႃး ပဵၼ်တိၼ် ပဵၼ်မိုဝ်း ပဵၼ်ႁူဝ် ႁဵတ်းၼႆယဝ်ႉၵေႃႈ ယႂ်ႇမႃးၵေႃႈ ဝၼ်းယဝ်ႉဝၼ်းဝႃႈ ယူႇၼႂ်းတွင်ႉမႄႈႁဝ်း ပေႃးဝႃႈမၼ်းလႆမႃး ၶၼ်မၼ်းထိုင်မႃးၼႆၵေႃႈ မၼ်းၵေႃႈ မေႃႁူႉမႃး ႁင်းၽႂ်ႁင်းမၼ်း ၼႂ်းတွင်ႉႁဝ်း ယူႇၼႂ်းတွင်ႉၼႆၵေႃႈ ႁူႉၼႃႇ။ တၢင်းႁူႉၼႆၵေႃႈ မီးလိူဝ်သေ ဢမ်ႇထူၺ်ႈၸႂ်ၵေႃႈ ယူႇၼႂ်းတွင်ႉၼႆ လႆႈပႆႇထူၺ်ႈၸႂ်ၼႆ။ မႄႈႁဝ်းၶဝ် ၵိၼ်သင်ၼႆၵေႃႈ ႁဝ်းႁူႉဢႃႈ။ ၵိၼ်ဢၼ်လိူတ်ႇၼႆၵေႃႈ မႃးလိူတ်ႇပၼ်ႁဝ်းတင်းတူဝ် သီႇၶူဝ်တေႃႇပၢႆတိၼ်ၼႆႉ လိူတ်ႇတင်းတူဝ်။ ၵိၼ်ဢၼ်ၽဵတ်းၼႆၵေႃႈ မႃးၽဵတ်းႁဝ်းတင်းတူဝ်။ ႁဝ်းယူႇ ၸႃႇတိတုၵ်ႉၶတႄႉ ယၢမ်းလဵဝ်ၼႆႉ ႁဝ်းဢမ်ႇႁူႉဢဝ်ၼႃႇ။ ႁဝ်းဢမ်ႇႁူႉ ႁဝ်းလိုမ်းပႅတ်ႈမူတ်းဢဝ်လူး။ ၵွပ်ႈပိူဝ်ႈ ဢဝိၸ်ႉၸႃႇ သုမ်ႇၵုမ်ႇငုမ်းတၼ် ဢၼ်ပဵၼ်ၽေးၵိလေႇသႃႇ တၢင်ႇၸိူဝ်ႉတၢင်ႇပိူင် မႃးႁုပ်ႇၵုမ်ဝႆႉလႄႈ ႁဝ်းဢမ်ႇႁူႉဢဝ် လွင်ႈဝႆႉ ၸႃႇတိတုၵ်ႉၶၼႆႉ။ ၽြႃးပဵၼ်ၸဝ်ႈ ၸင်ႇၶိုၼ်းမႃးၶုၺ်ႈႁေႃးၼႄႁဝ်းလႄႈ ႁဝ်းၸင်ႇၶိုၼ်းႁူႉထိုင် ၼႂ်းလိၵ်ႈၼႂ်းလၢႆး ၶိုၼ်းမႃးလၢတ်ႈၼႄၵၼ်။ ႁဝ်းလႆႈယူႇမႃးၼႆႉ ႁဝ်းဝူၼ်ႉတူၺ်းလေႃႈ။ မိူဝ်ႈႁဝ်းပဵၼ်လုၵ်ႈဢွၼ်ႇလႅင် ႁဝ်းယူႇဢႃႇယု လၢႆၵႃႈလၢႆလိူၼ်ၵေႃႈယဝ်ႉၼႆႉ မၼ်းၵေႃႈမေႃၵူၼ်ႉၵူၼ်ႉၶိုၼ်ႈၶိုၼ်ႈၼႆႉ ယူႇၼႂ်းတွင်ႉမႄႈၼႆႉၵေႃႈ သမ်ႉဢမ်ႇလႆႈတူင်ႉဢမ်ႇလႆႈၼိုင်။ ဢၼ်ႁဝ်းၼင်ႈၼႆႉၵေႃႈ သမ်ႉၼင်ႈၼိူဝ်ထူင်ၶီႈႁႃမႄႈႁဝ်းဢေႈ။ ဢၼ်ႁဝ်းလႆႈတဵင်ႇဝႆႉၼႆႉၵေႃႈ ႁဝ်းသမ်ႉပဵၼ်ၶေႃႇလီႇတဵင်ႇၶဝ်ႈမႃး ႁင်းၽႂ်ႁင်းမၼ်းဢဝ်ၼႄႇ။ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းဢမ်ႇတဵင်ႇၶဝ်ႈသၢၼ်ၵေႃႈ ႁဝ်းဢမ်ႇတဵင်ႇၶဝ်ႈသုၵ်းဝႆႉႁိုဝ်။ တဵင်ႇၶဝ်ႈသုၵ်း ဢၼ်မႄႈႁဝ်းၶဝ်ယႅမ်ႉယႅမ်ႉႁေ ဢိုၼ်တူၵ်း ဢိုၼ်တူၵ်းမႃး ႁဝ်းလႆႈတဵင်ႇဝႆႉ။ ႁဝ်းသမ်ႉလႆႈဝၢႆႇၼႃႈႁဝ်းၸူးၽၢႆႇလင်မႄႈႁဝ်းၼႆႉ ၼႆႉ ၸႃႇတိတုၵ်ႉၶၼႆႉ လႆႈဝၢႆႇဝႆႉ။ ပေႃးမႄႈႁဝ်းၵႂႃႇတၢင်းၼႃႈ ႁဝ်းၼႆႉသမ်ႉ မိူၼ်တင်းႁူၼ်လင်ၵႂႃႇတိၵ်းတိၵ်းဢႃႈ ၼေႃႈ၊ မိူၼ်တင်းႁဝ်းႁူၼ်လင်ၵႂႃႇတိၵ်းတိၵ်း။ ပေႃးမႄႈႁဝ်းႁူၼ်လင်သမ်ႉ မိူၼ်ႁဝ်းၵႂႃႇတၢင်းၼႃႈ။ မၢင်ပွၵ်ႈမၢင်လႂ်မႃး မႄႈႁဝ်းၵႂႃႇယေႃႈၼင်ႈ ပေႃးၼႆၸိုင် ႁဝ်းၼႆႉတူၵ်းၸႂ် မိူၼ်ၼင်ႇလႆႈတူၵ်းလုၵ်းလဝ်ဢႃႈၼႆ။ ပေႃးမႄႈႁဝ်းၵိုင်ႉၵၢင်ႉၵႂႃႇယေႃႈၼင်ႈႁႃႉ ၵႂႃႇပလၢတ်ႈလူမ်ႉၸိူဝ်းၼႆႉႁႃႉၼႆ ဢၼ်လုၵ်ႈဢွၼ်ႇယူႇၼႂ်းတွင်ႉၼႆႉ ဢလူဝ်း တူၵ်းလုၵ်းလဝ်လူင်ဢဝ်ယူႇၼႆ လႆႈတူၵ်းၸႂ်ၵူဝ်ႁႄၸိူင်ႉၼႆဝႃႈၼႆ။ ၽြႃးပဵၼ်ၸဝ်ႈႁေႃးဝႃႈ ၼင်ႇဝႃႈ လွင်ႈတူၵ်းၸႂ် ဢၼ်ဝႃႈၼႆႉၵေႃႈ ၵမ်းၵမ်း လႆႈပဵၼ်ဝႃႈ လႆႈၸႂ်ႁိူတ်ႇၵႂႃႇ လႆႈၸႂ်ႁင်ၵေႃႈ ၸႂ်ႁိူတ်ႇၼႆႉ မိူၼ်ၸိူင်ႉႁိုဝ်ၼႆ ပေႃးၸႂ်ႁိူတ်ႇၼႆ ၸွင်ႇယၢမ်ႈၶီႇၵူင်းပၼ်ႇလူင်ၼၼ်ႉ ႁႃႉ။ ပေႃးၶီႇၵူင်းပၼ်ႇၼႆ မိူဝ်ႈပၼ်ႇၶိုၼ်ႈၼႆႉ ဢမ်ႇပေႃးၵႃႈႁိုဝ် ဢမ်ႇၸႂ်ႈႁိုဝ်။ မိူဝ်ႈတေပၼ်ႇတူၵ်းၼၼ်ႉ ပဵၼ်ႁိုဝ်ဝႆႉ ၸွင်ႇၸႂ်ႁိူတ်ႇႁိုဝ်။ ၸႂ်ႁိူတ်ႇဝႃႈ တီႈမၼ်းတလေးမီးပွင်ႈ ပၼ်ၼင်ႇၼၼ်ၵႂႃႇၶီႇၸိူင်ႉၼၼ် မုၼ်ၸဝ်ႈၵေႃႈ ၶၢမ်ႈၵႂႃႇၶီႇၸွမ်း ၼၢႆးၶၢဝ်ၵေႃႈ ၶၢမ်ႈၵႂႃႇၶီႇၸွမ်း ဢၼ်ၼႆႉၼႃႇ။ ၵႂႃႇၶီႇၵူၼ်းႁိူၼ်းၵေႃႈၶီႇ ဝႃႈၼႆ ပၼ်ႇၶိုၼ်ႈပၼ်ႇလူင်း ၸဝ်ႈဝႃႈၼၼ်ႉၼႃႇ ဝႃႈမၼ်း ယၢမ်းမိူဝ်ႈမၼ်းတူၵ်းမႃးၼၼ်ႉ ၸွင်ႇၸႂ်ႁိူတ်ႇႁိုဝ်။ ၸႂ်ႁိူတ်ႇ တီႈတႄႉၶႂ်ႈၶီႇႁႂ်ႈမၼ်းၵျေႃႇ မၼ်းဢမ်ႇၵျေႃႇလူး ၵႂႃႇၶီႇၼႆ ၸႂ်ႁိူတ်ႇဢေႈ။ မုၼ်ၸဝ်ႈၵေႃႈပႃးဝႃႈ ၼၢႆးၶၢဝ်ၵေႃႈပႃး ၵူၼ်းႁိူၼ်းၵေႃႈပႃး ၵူၼ်းယိင်းပႃး ၵူၼ်းၸၢႆးပႃး ပၼ်ႇၶိုၼ်ႈပၼ်ႇလူင်း ၸွင်ႇၵိုတ်းလႆႈ ပေႃးပၼ်ႇၼေႃႈ။ သမ်ႉမီးၵူၼ်းၶီႈယၢၼ်ၵေႃႈ မၼ်းသမ်ႉယဵၼ်လႆႈၼၼ်ႉၼႃႇ ဝႃႈ ယၢမ်းမိူဝ်ႈၼႄႉတူၵ်းမႃးၼၼ်ႉ ငွမ်းတူၵ်းမႃးၼၼ်ႉ သမ်ႉဢဝ်ယဵဝ်ႈလၼ်ႇပႅတ်ႈတိၵ်းတိၵ်း သမ်ႉၵိုတ်းလႆႈပၼ်ႇယူႇတိၵ်းတိၵ်းၼၼ်ႉၼႃႇၼေႃႈ။ သမ်ႉပေႃးလႆႈဢဝ် ၽႅၼ်ႇပူၵ်းႁူဝ်ဝႆႉ ႁင်းၽႂ်ႁင်းမၼ်း ၼၼ်ႉၼေႃႈ။ ၼႆႉမၼ်းပဵၼ်လွင်ႈတူၵ်းၸႂ်ၼၼ်ႉၵႂႃႇၼႃႇ။ ၸင်ႇဝႃႈ ၸႂ်ႁိူၼ်းၼႆႉ မိူၼ်ၸိူင်ႉၼင်ႇ ႁဝ်းလႆႈတူၵ်းလုၵ်းလဝ်ၼၼ်ႉၼႆႉ ၼႆႉ တၢင်းတုၵ်ႉၶႁဝ်းၼႆႉ မၼ်းပဵၼ်ၼၼ်။ မၢင်ပွၵ်ႈမၢင်လႂ်မႃး ပေႃးဝႃႈလုၵ်ႈဢွၼ်ႇယူႇၼႂ်းတွင်ႉၼႆႉ မၼ်းၵေႃႈ သၼ်ႇထေႇမၼ်းၵေႃႈ ၵႄႇမႃးလႆႈမႃး 5 လိူၼ် 6 လိူၼ် 7 လိူၼ်ၼႃႇၼႆႉ ၸိူဝ်းပဵၼ်မႄႈလုၵ်ႈဢွၼ်ႇၶဝ် မၢင်ၸိူဝ်း မၢင်ၸိူဝ်းၼႆႉ ၶဝ်ႁူႉထိုင်ဢႃႈ လုၵ်ႈဢွၼ်ႇၶဝ် ၼႂ်းတွင်ႉၼၼ်ႉ ၼိုင် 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 ဝႃႈၼႆ ၸွင်ႇၼိုင် ၼိုင် ပေႃးဢွၵ်ႇၶဝ်ၼႆႉ မၼ်းတွပ်ႇလူင်းၼႆၼေႃႈ။ ၶွင်လႆႈပႃးသၼ်ႇထေႇလူးၼေႃႈ။ မၼ်းၶိုဝ်းဝႃႈ မႄႈဢွၵ်ႇၶဝ်ၵေႃႈ တွပ်ႇလႆႈၼႆတႄႉ ဝႆႉၵွၼ်ႇၼႃႇ။ ၼႆႉ လုၵ်ႈဢွၼ်ႇၼႂ်းတွင်ႉၼႆႉ မၼ်းၼိုင်ၼႃႇ မၼ်းတဵၼ်ႈတဵၼ်ႈၼိုင်ၼိုင်ၼႆႉ ၵေႃႉပဵၼ်မႄႈၼႆႉ သမ်ႉၵႂႃႇဝႃႈ ႁိုဝ် ဢၼ်ႁဝ်းပႆႇမီးၺၢၼ်ႇတြႃးၼႆႉ ႁဝ်းသမ်ႉၵႂႃႇဝႃႈ ဢေႃႈ လုၵ်ႈဢွၼ်ႇၼႂ်းတွင်ႉၵဝ်ၼႆႉ ၼိုင်ဢိူဝ်ႈၼႆ ႁဝ်းသမ်ႉၸူမ်းဝႃႈ မၼ်းတၢႆၼႆ ဝႃႈၼႆၼေႃႈ။ မၼ်းတၢႆ ၵေႃႉပဵၼ်မႄႈၼႆႉ ၸွင်ႇၸူမ်း ၸူမ်း လုၵ်ႈဢွၼ်ႇၵဝ်ၼိုင်ဢိူဝ်ႈ မိူဝ်ႈၼႆႉမႂ်းၼႆ ႁႃလၢတ်ႈပိူၼ်ႈၸိူင်ႉႁိုဝ်။ ပေႃးပဵၼ်ၵူၼ်းမီးမၵ်ႉတႃတြႃးသဵတ်ႈၸႃႇလႄႈ မၼ်းတေဝူၼ်ႉဝႃႈ ဢေႃႈ လုၵ်ႈဢွၼ်ႇၵေႃႉၼႆႉ ဢၼ်မၼ်းၼိုင်ၼႆႉ မၼ်းပျေႃႇႁႂ်ႈမၼ်းၼိုင်ႁႃႉ မၼ်းၵူၼ်ႉႁႂ်ႈမၼ်းၼိုင်။ မၼ်းၵူၼ်ႉႁႂ်ႈမၼ်းၼိုင် ၸႃႇတိတုၵ်ႉၶၼၼ်ႉလႆႈယူႇ။ ႁဵတ်းၼႆ သႆႈၶူတ်ႉသႆႈလၢႆးၵေႃႈ သမ်ႉႁွပ်ႈၼႆႉ တဵမ်ဝႆႉ တၢင်းၼႃႈတၢင်းၶၢင်ႈတၢင်းလင်ႁေ သမ်ႉလႆႈၼင်ႈၼႂ်းထူင်ၶီႈႁႃမႄႈႁေ လႆႈတဵင်ႇ ဢၼ်မိူၼ်ၼင်ႇႁၢၵ်ႈမႃ ဢၼ်မႄႈၶဝ်ၵိၼ်မႃး ၶဝ်ႈမႂ်ႇမႂ်ႇ မိူဝ်ႈၼႆႉဝၼ်းၼႆႉ သႂ်ႇၽၵ်းၵူႈၸိူဝ်ႉၵူႈမဵဝ်းၼၼ်ႉၼႆႉ လႆႈတဵင်ႇဝႆႉ လႆႈတဵင်ႇလၢႆလိူၼ်ၼႆႉ 9 လိူၼ် 10 လိူၼ် ဝႃႈလၢႆလိူၼ်ၵေႃႈ သမ်ႉတေၵူၼ်ႉၼႆႉၵႃႈႁိုဝ် ယူႇၼႂ်းၼၼ်ႉ ၶႂ်ႈၽိုၼ်ႉၼႆ ၸွင်ႇလႆႈၸၢင်ႈၽိုၼ်ႉ ၸၢင်ႈၽိုၼ်ႉ။ ၵွပ်ႈၼႆ ၸႃႇတိတုၵ်ႉၶၼၼ်ႉၼႆႉ မၼ်းတုၵ်ႉၶၸိူင်ႉၼႆ။ ယေႃးၵီႇႁဝ်းၶဝ် ပေႃးၼင်ႈၵၢၼ်တြႃးမႃး ႁဝ်းလူဝ်ႇလႆႈဢဝ်သႂ်ႇၸႂ်ဢီႈသင်ၼႆ လူဝ်ႇဢဝ်သႂ်ႇၸႂ် ဢေႃႈ ၸဝ်ႈၵဝ်ႇမႃးၼင်ႈတြႃး ယၢမ်းလဵဝ်ၼႆႉ ၼင်ႈ 1 ၼႃႇရီႇ 1 ၼႃႇရီႇပၢႆၵူၺ်း မႂ်းဢမ်ႇယိူၼ်ႉလႆႈႁႃႉ။ လူဝ်ႇၶိုၼ်းသင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇ။ တေလႆႈသင်ႇသွၼ်ပိူၼ်ႈႁႃႉ သင်ႇသွၼ်တူဝ်ၸဝ်ႈၵဝ်ႇႁႃႉ။ သင်ႇသွၼ်တူဝ်ၸဝ်ႈၵဝ်ႇ မႂ်းဢမ်ႇယိူၼ်ႉလႆႈႁႃႉ ၸၢႆးဢိူၺ်း ၶိင်းဢိူၺ်း ယိင်းဢိူၺ်း ၼၢႆးဢိူၺ်း ၸဝ်ႈဢိူၺ်း။ ပေႃးမႂ်းဢမ်ႇယိူၼ်ႉလႆႈ 1 ၸူဝ်ႈမူင်း မႂ်းဢမ်ႇယိူၼ်ႉလႆႈ ႁႂ်ႈတုၵ်ႉၶဝေႇတၼႃႇမႂ်းပူၼ်ႉ ပေႃးၼႆၸိုင် မႂ်းတေၵႂႃႇၺႃး 9 လိူၼ် 10 လိူၼ်ၼႃႇၼႆ လူဝ်ႇလႆႈႁဵတ်းၼႆ သင်ႇသွၼ်ႁဝ်းဝႃႈၼႆ။ ၸွင်ႇတေႁတ်းသင်ႇသွၼ် ၸိူဝ်းဢမ်ႇတၵ်ႉသဵင်ၼၼ်ႉ ဝႃႈႁိုဝ်လႃႇ။ ဢမ်ႇႁတ်းဢႃႈ။ ဢတ်ႉတႃႁိ ၵိရတုတ်ႉတမေႃး ဝႃႈ ႁဝ်းသင်ႇသွၼ်ပိူၼ်ႈၼၼ်ႉငၢႆႈဢိူဝ်ႈ။ ဢတ်ႉတႃႁိ ၵိရတုတ်ႉတမေႃးၼႆႉ ႁဝ်းၶိုၼ်းသင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇၼႆႉ ယၢပ်ႇၼႅၼ်ႈဝႃႈ ၸွင်ႇယၢပ်ႇဢမ်ႇယၢပ်ႇ။ ႁဝ်းတေလႆႈႁဵတ်းၼႆ သင်ႇသွၼ်ႁဝ်း ဢေႃႈ ပေႃးမႂ်းဢမ်ႇၼင်ႈလႆႈ ၶၢဝ်းတၢင်း 10 ဝၼ်း မႂ်းဢမ်ႇၶတ်းၸႂ်တႄႉတႄႉဝႃႈဝႃႈ မႂ်းဢမ်ႇပွင်ႇၸႅင်ႈပဵၼ်လူႉ မႂ်းဢမ်ႇႁၼ်သၽေႃးတြႃးပဵၼ်လူႉ ပဵၼ်လူႉသုတ်း မႂ်းဢမ်ႇႁၼ် ပေႃးၼႆၸိုင် မႂ်းတေလႆႈၵႂႃႇၺႃး 9 လိူၼ် 10 လိူၼ်ဢိူဝ်ႈ။ ၸွင်ႇတေႁတ်းဝႃႈတီႈတူဝ်ၸဝ်ႈၵဝ်ႇ။ ပေႃးၵႂႃႇဝႃႈတီႈပိူၼ်ႈၼႆ ပိူၼ်ႈတေၽိတ်းၸႂ်ၼႆၼႃႇ။ ၼႆႉ ဝႃႈတီႈၶိုၼ်းတူဝ်ႁဝ်း ဝႃႈၶိုၼ်းတူဝ်ႁဝ်း သင်ႇသွၼ်ၶိုၼ်းတူဝ်ႁဝ်း ဢၼ်သင်ႇသွၼ်ယၢပ်ႇသေပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ ဝႃႈၼႆ။ မႂ်းတေၺႃး 9 လိူၼ် 10 လိူၼ်ၼႃႇ ပေႃးမႂ်းဢမ်ႇၶတ်းၸႂ်ယိူၼ်ႉလႆႈ ဢူတ်းလႆႈ ယိူၼ်ႉၵၼ်ႈလႆႈၼႆ မႂ်းတေၶိုၼ်းၺႃး 9 လိူၼ် 10 လိူၼ်ၼႃႇ ၼႆ ႁဵတ်းၼႆသင်ႇသွၼ်တူဝ်ႁဝ်းၼႆ ထၢတ်ႈတြႃးႁဝ်းၵေႃႈ မၼ်းၵေႃႈၶိုၼ်ႈမႃး ၸႂ်ၶၼ်ႇထီႇႁဝ်းၵေႃႈ မၼ်းၵေႃႈတေယႂ်ႇမႃးၼႆ ႁဝ်းလူဝ်ႇလႆႈႁဵတ်းၼႆ ဢဝ်တြႃးသႂ်ႇၸႂ် ထွမ်ႇတြႃးၼႆႉ ယႃႇပေထွမ်ႇပႅတ်ႈပႅတ်ႈလၢႆလၢႆ ႁဝ်းလူဝ်ႇလႆႈၶိုၼ်းဢဝ်မႃးထႅင်ႈႁႅင်း မိူဝ်ႈႁဝ်းတေမႃးႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉၼႆ ႁဝ်းလူဝ်ႇလႆႈမေႃဢဝ်သႂ်ႇၸႂ်ၸိူင်ႉၼႆ။ ပေႃးဝႃႈ 9 လိူၼ် 10 လိူၼ်ၼႆ မၼ်းႁိုင်တႄႉတႄႉ ၶႂ်ႈၽိုၼ်ႉၵေႃႈဢမ်ႇလႆႈၵူၺ်းၼေႃႈ။ မၼ်းၵေႃႈယူႇတိပ်ႇယူႇ မၼ်းလူမ်ၸႂ်ႁေဢိတ်းၼႆ လႆႈယူႇဝႆႉၸိူင်ႉၼၼ်ၼႆ။ ပေႃးဝႃႈထိုင်ၶိင်ႇၶၢဝ်း ၵမ်ႇပၸ လူမ်းၽိုၼ်ႉပဵၼ်မႃးတီႈၼႂ်းတွင်ႉမႄႈႁဝ်းၼႆၵေႃႈ ၵူၼ်းႁဝ်းၼႆႉ လႆႈပႃးၶိတ်းႁူဝ်လူင်းမႃးၵူႈၵေႃႉၼေႃႈ၊ လႆႈဢဝ်ၵေႃႈႁူဝ်ႁဝ်း လင်ႁဝ်းၸိူဝ်းၼႆႉ ပႃးၶိတ်းႁေ လေႃႇထူၺ်သၼ်လင် ၵွင်ႈလင်မႄႈႁဝ်းၼၼ်ႉ လုပ်ႇၵွင်ႈလင်မႄႈႁဝ်းၼၼ်ႉ ႁဝ်းလႆႈထူၺ်ႁေၵေႃႈ ဢေႃႈ မိူဝ်ႈၵဝ်ယူႇ 9 လိူၼ်ယူႇၼၼ်ႉတႄႉ ၵဝ်ၼႆႉဢမ်ႇတၢႆ ၵမ်းၼႆႉသမ်ႉလႆႈမႃးပၵ်းၶိတ်းႁေၼႆ ဢမ်ႇၸၢင်ႈပၵ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆ လူမ်းၵေႃႈထိပ်ႇတွင်ႉႁေ တၢႆၵမ်းၼႆႉဢဝ်ၵႂႃႇၼႆ လုၵ်ႈဢွၼ်ႇၼႆႉ မႆႈၸႂ်ၸိူင်ႉၼႆဝႃႈၼႆ။ ႁဵတ်းၼၼ်ၵေႃႈ ပိူဝ်ႈထိုင်ဝႃႈ ပၵ်းႁေဢွၵ်ႇမႃးဢေႃႈၼႆၵေႃႈ သမ်ႉလႆႈဝႃႈ ဢွၵ်ႇမႃးလူမ်လူမ် ငၢႆႈငၢႆႈၸႂ်ၸႂ်ၼေႃႈ။ မိူၼ်ၼင်ႇပိူၼ်ႈတေမႃးၽႃႇမႃးတတ်းၼႆၵေႃႈ သမ်ႉၵူဝ်ၽႃႇၺႃးလုၵ်ႈဢွၼ်ႇၼႆ ၼႆၵေႃႈ ငိၼ်းသဵင်ပိူၼ်ႈ သမ်ႇသႅၼ်ပိူင်ႁေ မၼ်းၵေႃႈတူၵ်းၸႂ်လႆႈတိုၼ်ႇဝႆႉ ဢေႃႈ မိူဝ်ႈၵဝ်ယူႇၼိမ်ၼိမ်ၼၼ်ႉတႄႉ ဢမ်ႇတၢႆ ၵမ်းၼႆႉတႄႉ ဢွၵ်ႇမႃးတႄႉ တၢႆယဝ်ႉယူဝ်ႉၼႆ လႆႈၽိုတ်ႉဢွၵ်ႇမႃးတႄႉတႄႉဝႃႈဝႃႈ။ ၵေႃႉပဵၼ်မႄႈၼႆၵေႃႈ လႆႈၵိူတ်ႇလုၵ်ႈၼႆၵေႃႈ ၸွင်ႇမၼ်းငၢႆႈငၢႆႈႁိုဝ် ငၢႆႈ ၶူၼ်ႁူဝ်ပေႃးယမ်းၵူႈသဵၼ်ႈၸႃႉ။ ပေႃႈဢွၵ်ႇၶဝ်လႆႈႁိုဝ် မေႃတွပ်ႇ မႄႈဢွၵ်ႇၶဝ်လႆႈမေႃတွပ်ႇလႆႈပႃးၼေႃႈ။ ၼႆႉမၼ်းၵိၼ်းၸႂ်တၢၼ်ႇၼၼ်ႉၼႃႇ ၸင်ႇဝႃႈ ၵိူတ်ႇမႃး ၸႃႇတိတုၵ်ႉၶၼႆႉ ၵိူတ်ႇဢွၵ်ႇမႃးယဝ်ႉ ဝႃႈၼႆသေတႃႉၵေႃႈ ထမ်ႇပႆႇယဝ်ႉ ၸႃႇတိတုၵ်ႉၶၼႆႉ။ မိူဝ်ႈတႄႇၵိူတ်ႇဢွၵ်ႇမႃးမႂ်ႇမႂ်ႇၼၼ်ႉၼႆႉ လုၵ်ႈဢွၼ်ႇၼႆႉ မၼ်းဢမ်ႇတွၼ်ႉၺႃးလူမ်း ဢမ်ႇတွၼ်ႉၺႃးလႅတ်ႇသေပွၵ်ႈ ၸွင်ႇၺႃးႁိုဝ်။ ဢမ်ႇၺႃး။ ပေႃးဝႃႈမၼ်းၺႃးသႂ်ႇလူမ်းၵႃႈၼွၵ်ႈၼႆၼႆၵေႃႈ မၼ်းၵေႃႈပဵၼ်တုၵ်ႉၶဝေႇတၼႃႇလူင် ၸဵပ်းတႄႉၸဵပ်းဝႃႈ ဝႃႈၼႆ။ လိူဝ်သေၼၼ်ႉဢမ်ႇၵႃး ပေႃးဝႃႈၵိူတ်ႇမႃးယဝ်ႉၼႆ ၸွင်ႇပိူၼ်ႈဢၢပ်ႇပၼ်ၼမ်ႉ ဢၢပ်ႇပၼ် ပိူၼ်ႈၵေႃႈမႃးဢၢပ်ႇပၼ် ဢဝ်ၼမ်ႉဢွၼ်ႇဢုၼ်ႇဢုၼ်ႇမႃး ပၼ်ႇလေႃးၵၼ်ႁႂ်ႈလီလီငၢမ်းငၢမ်း ၵေႃႈမႃးဢၢပ်ႇပၼ်လုၵ်ႈဢွၼ်ႇၼႆ။ ၵမ်းၼႆႉ လုၵ်ႈဢွၼ်ႇၼႆႉၵေႃႈ ပိူၼ်ႈၵေႃႈၶႂ်ႈႁႂ်ႈမၼ်းၶႅမ်ႉလႅပ်ႈၼႆၵေႃႈ ပိူၼ်ႈၵေႃႈဢၢပ်ႇပၼ်ၼႆ။ ၼိူဝ်ႉလုၵ်ႈဢွၼ်ႇၼႆႉ တိုၵ်ႉၵိူတ်ႇမႃးမႂ်ႇမႂ်ႇၼႆ ၸွင်ႇမၼ်းၼုမ်ႇဢမ်ႇၼုမ်ႇ။ ၼုမ်ႇ မၼ်းသႅပ်ႇၼႆဝႃႈ။ ၼႆႉ ၸဝ်ႈတီႈတႅၵ်ႈၼႆႉ တီႈတႅၵ်ႈမၼ်းဢၼ်ၼိုင်ႈ မိူၼ်ၼင်ႇ မၢင်ပွၵ်ႈမၢင်လႂ် ႁဝ်းၵႂႃႇပတ်းယူး ၼၼ်ႉၵေႃႈ မၢင်ပွၵ်ႈမၢင်လႂ် ႁဝ်းၽႃႇၽိုၼ်းၸိူဝ်းၼႆႉ မိုဝ်းႁဝ်းယိပ်းမႆႉၼမ် ႁႂ်ႈႁဝ်းၽႃႇၽိုၼ်းၸိူဝ်းၼႆႉ ၸွင်ႇမိုဝ်းယၢမ်ႈပွင်း။ ၸိူဝ်းဢမ်ႇတၵ်ႉသဵင်တႄႉ ဢမ်ႇယၢမ်ႈပွင်းယဝ်ႉ။ ၸွင်ႇယၢမ်ႈပွင်း။ ပေႃးမိုဝ်းႁဝ်းပွင်း ၼိူဝ်ႉၼင်ႁဝ်းပွင်းမႃးသေတီႈတီႈၼႆ ပေႃးဝႃႈၼင်ၶိင်မၼ်းၼၼ်ႉ လွၵ်ႈပႅတ်ႈယဝ်ႉ တႅၵ်ႇပႅတ်ႈယဝ်ႉၼႆ လူမ်းမႃးၽတ်ႉ ၸွင်ႇမၼ်းသႅပ်ႇ ဢမ်ႇသႅပ်ႇ။ သႅပ်ႇ။ လူမ်းပဝ်ႇၼႆ သမ်ႉပေႃးသႅပ်ႇ သိတ်ႉသိတ်ႉဢွၼ်ႇၼႆ ႁဝ်းပေႃးလႆႈဝႃႈ သီႇႁႃႈ သီႇႁႃႈၼႆ ဢမ်ႇၸႂ်ႈႁိုဝ်။ မၢၵ်ႇၽိတ်ႉၽဵတ်းၵေႃႈ သမ်ႉပေႃးၽဵတ်းၸွမ်း ဢမ်ႇၸႂ်ႈႁႃႉ။ ဢလူဝ်း သႅပ်ႇဢိူဝ်ႈ သႅပ်ႇဢိူဝ်ႈၼႆ ၸွင်ႇႁဝ်းဝႃႈ ဢမ်ႇဝႃႈ။ သမ်ႉ ပေႃးဝႃႈႁဝ်းၵႂႃႇသုၵ်ႈမိုဝ်းႁဝ်း ဢၼ်ပဵၼ်ၼင်ၶိင်ႁဝ်းၼၼ်ႉ လွၵ်ႈပႅတ်ႈယဝ်ႉ မၼ်းတႅၵ်ႇပႅတ်ႈယဝ်ႉ ႁဝ်းၵႂႃႇသုၵ်ႈမိုဝ်းႁဝ်းၼႆ ၸွင်ႇမၼ်းသႅပ်ႇႁိုဝ်။ တေႃႇတႄႉသႅပ်ႇႁႃႉ သႅပ်ႇတႄႉတႄႉဝႃႈဝႃႈႁႃႉ။ သႅပ်ႇတႄႉတႄႉဝႃႈဝႃႈ ႁဝ်းပေႃးလႆႈၽႅတ်ႈမိုဝ်း ႁဝ်းပေႃးလႆႈၵၼ်ႈလိုတ်းလိုတ်းၼႆ။ ၼိူဝ်ႉႁဝ်း ဢၼ်ၼင်ၶိင်ႁဝ်းလွၵ်ႈႁေလႄႈ မၼ်းၵႂႃႇတိူဝ်ႉၼမ်ႉႁေသႅပ်ႇၼၼ်ႉၼႆ ၼိူဝ်ႉႁဝ်းၼၼ်ႉ ယင်းၵႄႇၵၼ်ၼႃႇ ဢမ်ႇပေႃးၼုမ်ႇ။ ဢၼ်သမ်ႉၼုမ်ႇႁေၼၼ်ႉ ၼၼ်ႉသမ်ႉပဵၼ်ၼိူဝ်ႉလႂ်ၼႆ ပဵၼ်ၼိူဝ်ႉမိူဝ်ႈႁဝ်းတေၸႃႉၵိူတ်ႇဢွၵ်ႇတွင်ႉမႄႈႁဝ်းမႃးၼၼ်ႉ ၼိူဝ်ႉၼင်ႁဝ်းၼႆႉ မၼ်းၼုမ်ႇလိူဝ်သေၼၼ်ႉၵွၼ်ႇလႄႈ ႁဝ်းမႃးဝူၼ်ႉတူၺ်းလႄႈ ဢၼ်ပိူၼ်ႈမႃးဢဝ်ၼမ်ႉႁေဢၢပ်ႇပၼ်လုၵ်ႈဢွၼ်ႇလႅင်ၼၼ်ႉ ၸွင်ႇမီးလုၵ်ႈဢွၼ်ႇလႅင်ၶူဝ်ႁေၵေႃႉ မီးလူး။ သဵင်ႁႆႈၸွင်ႇပူၼ်ႉၶေႃးသေယုင်ႇႁိုဝ်။ ဢဝ်ငႄႈၼႆ ၸွင်ႇမၼ်းလႅမ်ဝိတ်ႉႁိုဝ်။ ၸင်ႇဝႃႈ ၸႃႇတိတုၵ်ႉၶၼႆႉ မၼ်းပဵၼ်ၼႆယဝ်ႉၼႆ မၼ်းလိူဝ်ႁႅင်းတႄႉၵႂႃႇၼေႃႈ။ လိူဝ်ၼႆႉ ဢမ်ႇၵႃး ပေႃးဝႃႈလုၵ်ႈဢွၼ်ႇၵိူတ်ႇမႃးမႂ်ႇမႂ်ႇၼႆႉ သမ်ႉမေႃယႃၶဝ် သမ်ႉၶႂ်ႈပပ်ႉၵူၼ်ႈၵွၼ်ႇ ႁဵတ်းႁိုဝ်။ ၵူဝ်မၼ်းထူၺ်ႈၸႂ်ၼႆ ၵွႆႈပပ်ႉၵူၼ်ႈမၼ်းၼႆၵွၼ်ႇၼႆ။ ၸင်ႇဝႃႈ ၸႃႇတိတုၵ်ႉၶ ဢၼ်ၼၼ်ႉၼႆႉ မၼ်းယႂ်ႇၸိူင်ႉၼႆၼႆႉ ႁဝ်းလူဝ်ႇလႆႈႁၼ်ထိုင်။ ဢေႃႈ ၽြႃးပဵၼ်ၸဝ်ႈ ရႁၼ်းတႃႇၶဝ်ၸဝ်ႈ ပၸ်ႉၸေႇၵပုတ်ႉထၶဝ်ၸဝ်ႈၼႆႉ ၶဝ်ႁၼ်ထိုင် ၸႃႇတိတုၵ်ႉၶၼႆႉ လႆႈယူႇ 9 လိူၼ် 10 လိူၼ် ႁေ ဢမ်ႇၵႃး မိူဝ်ႈၵိူတ်ႇမႃးၼႆႉၵေႃႈ တုၵ်ႉၶ တင်းပုတ်းတင်းတႅင်ႈၼႆႉ မႃးၺႃး ႁႂ်ႈၼႃႈဢွၼ်ႇ သမ်ႉပေႃးလႅင်ၸႅင်ႈႁႅင်း ၶွင်ၵႃႈမီးၵႃႈႁွင်ႉၼၼ်ႉၼႆႉ ႁဝ်းလူဝ်ႇႁၼ်ထိုင်လွင်ႈဝႃႈ ၸႃႇတိတုၵ်ႉၶၼႆႉ မၼ်းၶၢၼ်ၸႂ်ၸိူင်ႉၼႆၼႆႉ။ ဢေႃႈ ပေႃးဝႃႈ ႁဝ်းဢမ်ႇၶတ်းၸႂ်ႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ႁဝ်းဢမ်ႇမေႃၵူဝ်လွင်ႈၼႆႉ ၸႃႇတိတုၵ်ႉၶ ပတိသၼ်ႇထေႇတုၵ်ႉၶ လူင်ၼႆႉ ပေႃးၼႆၸိုင် ဢၼ်ၼႆႉ ႁဝ်းတေလႆႈၺႃးယူႇၼႆ။ ၽေးၸႃႇတိ ဢၼ်ဝႃႈၼၼ်ႉ သူၵေႃႈႁဝ်းႁႃးၵေႃႈ ႁဝ်းၺႃးမႃးၼမ်ၼႄႇၼႅဝ်း။ ပေႃးဝႃႈႁဝ်းဢမ်ႇပႆႇၶတ်းၸႂ်ႁဵတ်းလႆႈ ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ပေႃးၼႆၸိုင် မိူဝ်းၼႃႈထႃႈပၢႆမႃးၼႆႉၵေႃႈ တေလႆႈၺႃးထႅင်ႈယူႇ ၶိူဝ်းၶိူဝ်းယႂ်းယႂ်း တၢႆၵိူတ်ႇတၢႆၵိူတ်ႇ ဢမ်ႇႁႅင်းႁိူတ်ႇသေပွၵ်ႈၼႆ။ ႁဝ်းလူဝ်ႇလႆႈႁဵတ်းၼႆ ဢဝ်ပဵၼ်ႁႅင်းတြႃး တၢင်းၶတ်းၸႂ်ႁဝ်း ၼင်ႇဝႃႈ ၽေးၸႃႇတိၼၼ်ႉၼႃႇ ႁဝ်းလူဝ်ႇလႆႈမေႃၵူဝ် ၽေးၸႃႇတိၼႆႉ။ ဢၼ်တေမွတ်ႇလႆႈၵၼ်ၼၼ်ႉၼႆႉ ပဵၼ်ၽြႃးရႁၼ်းတႃႇ ပၸ်ႉၸေႇၵပုတ်ႉထၶဝ်ၸဝ်ႈတႄႉ ၶဝ်ၸဝ်ႈမွတ်ႇလႆႈၵႂႃႇယဝ်ႉ။ ၵိုတ်းၵႅၼ်ႇသူၵေႃႈ ႁဝ်းဝႃႈၼႆ ႁဝ်းလူဝ်ႇလႆႈၶတ်းၸႂ်မွတ်ႇၼႆဝႃႈၼႆၼေႃႈ။ ပေႃးၶတ်းၸႂ်မွတ်ႇလႆႈၼႆ တိုၵ်ႉတီႈသုတ်းမၼ်း တီႈတႅမ်ႇသုတ်းမၼ်း ႁဝ်းၶတ်းၸႂ်ၵၢၼ်တြႃး ႁဝ်းၸၢတ်ႈၼႆႉ ႁဝ်းပဵၼ်လႆႈသေႃးတႃႇပၼ်ႇၵႂႃႇ ႁဝ်းႁၼ်ပဵၼ်လူႉဢၼ်သၢၼ် ၽိၼ်းၽိၼ်းၽွၼ်းၽွၼ်းဢွၼ်ႇ တီႈဢဝ်တီႈႁွမ်ဢဝ်သမႃႇထိ ဢဝ်ႁွမ်ဢဝ်တီႈၸဵပ်းဢဝ်ၼၼ်ႉၼႆႉ ႁၼ်မႃးၼႂ်းၸဵပ်းၼၼ်ႉၵေႃႈ သၢၼ်မႃး ယွပ်ႈယွပ်ႈယႅပ်ႈယႅပ်ႈ လွႆးလွႆးမႃးၵေႃႈ ဢၼ်သၢၼ်ၼႆႉ ၼမ်ၼမ်ၼမ်မႃးၵေႃႈ မၼ်းၵေႃႈဢူမ်လႆႈၸဵပ်းၼႆႉၵႂႃႇ ႁႂ်ႈၵေႃႈပဵၼ်ဢၼ်သၢၼ် တႅၵ်ႇႁၢႆႉႁၢႆႉ သၢၼ် ၽူင်ႉႁၢႆႉႁၢႆႉယူႇ တင်းတူဝ်တင်းၶိင်း ၸိူင်ႉၼၼ်မႃး ႁၼ်ပဵၼ်လူႉတဵမ်တူဝ် ပဵၼ်လူႉၼႆႉ သုတ်းၵႂႃႇၼိုင်ႈၵမ်း ၸူဝ်ႈၽႅပ်ႉတႃလဵတ်းမိုဝ်း သုတ်းၵႂႃႇလိုမ်းၵႂႃႇၼိုင်ႈၵမ်း ၶိုၼ်းႁူႉမႃး ၶိုၼ်းႁၼ်သၽေႃးပဵၼ်လူႉ တဵမ်ပိင်းတဵမ်တူဝ် ၸႂ်ၵေႃႈမဝ်တူဝ်မဝ်ၸႂ်မႃး ၸႂ်ႁဝ်းၵေႃႈလႅၵ်ႈလၢႆႈမႃး တူၺ်းမိူဝ်ႈလႂ်ၵေႃႈ ၶိုၼ်းႁၼ်သၽေႃးတြႃးပဵၼ်လူႉ ဢမ်ႇတိင်ႈၵေႃႈတိင်ႈ ႁၼ်ယူႇၵူႈတီႈၵူႈတၢင်း။ ပေႃးဝႃႈၺၢၼ်ႇႁဝ်း ဝိပသ်သၼႃႇၺၢၼ်ႇႁဝ်း ၵႄႇႁွတ်ႈထိုင်ၵႂႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇ ပေႃးဝႃႈၼႆၸိုင်ၼႆ ၼႆႉပဵၼ်ၵႂႃႇသေႃးတႃႇပၼ်ႇ ပေႃးဝႃႈၼႆၸိုင် ၵူၼ်းႁဝ်းၼိုင်ႈၵေႃႉၼႆႉ တႃႇတေလႆႈတႄႇထႅင်ႈ ၸႃႇတိတုၵ်ႉၶ ဢၼ်လႆႈၶၢၼ်ၸႂ်လူင်ၼႆႉ မၼ်းတေဢေႇၵႂႃႇတႄႉတႄႉယဝ်ႉဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးဝႃႈပဵၼ်ဢရိယႃႇၵႂႃႇ ပဵၼ်သေႃးတႃႇပၼ်ႇၵႂႃႇၼႆ တုၵ်ႉၶ သတ်ႉတဝႃႇ ၵေႃႉဢၼ်ပဵၼ်သေႃးတႃႇပၼ်ႇၵႂႃႇၼၼ်ႉ မၼ်းလူတ်းၵႂႃႇပႅတ်ႈတင်းၼမ်တင်းလၢႆဝႃႈ။ မိူၼ်ၼင်ႇၼမ်ႉသမုတ်ႉတရႃႇလူင်ၼႆႉ တူၺ်းသမ်ႉပေႃး ၽွမ်တႃသုတ်းသၢႆတႃလူင်းၵႂႃႇ မၼ်းၼမ်ၼႃႇၼၼ်ႉ သမ်ႉဢဝ်ယႃႈၽႅတ်ႈဢွၼ်ႇ တူၼ်ႈယႃႈဢွၼ်ႇ ဢိတ်းၼႆႉၵေႃႈ ၸုပ်ႉဢဝ်ၼမ်ႉသမုတ်ႉတရႃႇမႃးၽႅတ်ႈဢွၵ်ႇတီႈၼွၵ်ႈ ၸဵတ်းၵမ်းဝႃႈ။ ၼမ်ႉယႃႈၽႅတ်ႈၸဵတ်းၽႅတ်ႈ တင်းၼမ်ႉသမုတ်ႉတရႃႇဢၼ်မီးယူႇၼၼ်ႉ ၽႂ်ၼမ်ၼႆ ၽြႃးပဵၼ်ၸဝ်ႈထၢမ်ရႁၢၼ်းၶဝ်။ ရႁၢၼ်းၶဝ်ဝႃႈ ၼမ်ႉသမုတ်ႉတရႃႇၼမ်ဢေႃႈ၊ ၼမ်ႉယႃႈၽႅတ်ႈၸဵတ်းၽႅတ်ႈဢွၼ်ႇၼႆႉတႄႉ မၼ်းမီးၵႃႈႁိုဝ်ၶႃႈ၊ တေႃႈတႄႉမီးဢိတ်းဢွၼ်ႇဢွၼ်ႇၵူၺ်းၼႆ ၽြႃးပဵၼ်ၸဝ်ႈတႅၵ်ႈၼႆ။ ပုၵ်ႉၵူဝ်ႇဢၼ်ႁၼ်တြႃးသဵတ်ႈၸႃႇ ပဵၼ်ဢရိယႃႇၵႂႃႇၼၼ်ႉၼႆ တုၵ်ႉၶၶဝ် ဢၼ်ဝႃႈၼၼ်ႉ မၼ်းၵူၺ်းၵိုတ်းထၢၼ်ႇမွၵ်ႈ ၼမ်ႉၸုပ်ႉ ယိူဝ်ႈယႃႈၸဵတ်းၽႅတ်ႈၼႆႉၵူၺ်းယဝ်ႉၼႆ ၸွင်ႇမၼ်းဢေႇၵႂႃႇတႄႉတႄႉႁိုဝ်။ ဢေႇၵႂႃႇတႄႉတႄႉဝႃႈဝႃႈယဝ်ႉ။ သင်ဝႃႈပႆႇႁၼ်တြႃးသဵတ်ႈၸႃႇပေႃးၼႆၸိုင် ဢၼ်ႁဝ်းတေလႆႈၵႂႃႇၺႃး ၸႃႇတိတုၵ်ႉၶ သရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ သေႃးၵပရိတေႇဝ တေလႆႈမႆႈ တေလႆႈႁႆႈ တေလႆႈၺႃးတုၵ်ႉၶၼၼ်ႉ မၼ်းတေၼမ်ထၢၼ်ႇၼမ်ႉသမုတ်ႉတရႃႇၼၼ်ႉၼႆ ၽြႃးပဵၼ်ၸဝ်ႈတႅၵ်ႈၼႆ တီႈတႅၵ်ႈမၼ်းၸင်ႇဝႃႈ ႁဝ်းလူဝ်ႇလႆႈဢွၼ်ၵၼ် ၶတ်းၸႂ် ႁဝ်းမႃးပဵၼ်ၵူၼ်းဢၼ်ၼၼ်ႉ မႃးၺႃးသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆ ယႃႇပေႁႂ်ႈမၼ်းသုမ်းလၢႆၼႆ ႁဝ်းလူဝ်ႇလႆႈၶတ်းၸႂ် ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ။ ပေႃးဝႃႈႁဝ်းပဵၼ်သေႃးတႃႇပၼ်ႇၵႂႃႇၼႆတႄႉၵေႃႈ ယူႇထႅင်ႈၼႂ်းၵႃႇမသုၵတိၼႆႉ ႁဵတ်းၸဵတ်းပွၵ်ႈၼႆၵေႃႈ တႃႇတေလႆႈၶိုၼ်း ဢၼ်ဝႃႈႁဝ်းတူၺ်းၼႂ်းလိၵ်ႈၼႂ်းလၢႆးၵေႃႈ သေႃးတႃႇပၼ်ႇ ပိူင်မၼ်းၼႆႉၵေႃႈမီးယူႇ၊ သေႃးတႃႇပၼ်ႇၶိုၼ်းမႃးၵိူတ်ႇပဵၼ်ၵူၼ်းၵေႃႈပဵၼ်လႆႈယူႇၼႆ ၵူၺ်းၵႃႈဢမ်ႇႁၼ်ၼႃႇ ၼႂ်းလိၵ်ႈၼႂ်းလၢႆးၼႆႉၼေႃႈ။ မႄႈၵေႃႉၼႆႉ ၵိူတ်ႇဢွၵ်ႇမႃးသေႃးတႃႇပၼ်ႇဝႃႈ ၵိူတ်ႇဢွၵ်ႇမႃးသၵတႃႇၵႃႇဝႃႈၼႆ ဢမ်ႇႁၼ်ၼႃႇ။ ၵမ်ႈၼမ်ၼမ်တႄႉၵေႃႈ ၽဝၵူၼ်းႁဝ်းၼႆႉ ၸႃႇတိတုၵ်ႉၶၼႆႉ မၼ်းယႂ်ႇၼႃႇၵေႃႈ ပိူၼ်ႈလႆႈ ပိူၼ်ႈတေမိူဝ်းပဵၼ်မိူင်းၽီ ၸိူင်ႉၼင်ႇ ၼၢင်းဝိသႃႇၶႃႇၶဝ် သထေးဢၼႃႇထပိင်ႇၶဝ်ၼၼ်ႉၵူၺ်း။ ပေႃးဝႃႈၵႂႃႇပဵၼ်ၽီၼႆတႄႉၵေႃႈ ၸႃႇတိၽီသင် ၸိူဝ်းၼႆႉ မၼ်းပဵၼ်ဢုပပတိၽဝၵူၺ်း မၼ်းဢမ်ႇလႆႈယူႇၵိၼ်းၸႂ်ၼႆ ၽီၶဝ်တေတင်ႈသၼ်ႇထေႇၼႆဝႃႈၼၼ်။ ပေႃးဝႃႈထုၵ်ႇလီလႆႈပဵၼ်လုၵ်ႈၶုၼ်ၽီၼၢင်းၽီၼႆၵေႃႈ ၵေႃႉဢၼ်ၵၢမ်ႇသဵင်ႈတီႈမိူင်းၵူၼ်းၼႆႉ ၵႂႃႇတႄႇမိူင်းၽီၼႆၵေႃႈ တီႈဢူၵ်းလုၵ်ႈမွၼ်းဝႃႈၼႆ။ ပေႃးဝႃႈတႅၵ်ႇဢွၵ်ႇမႃးတီႈဢူၵ်းၶဝ်ၼႆ မိူၼ်ၼင်ႇၵွၼ်းၾႆးဢွၵ်ႇမႃးၼႆၵေႃႈ မၼ်းဢမ်ႇလႆႈၶၢၼ်ၸႂ်ႁၢင်ႈလူင်။ တႅၵ်ႇဢွၵ်ႇမႃးတီႈဢူၵ်းလုၵ်ႈမွၼ်းၼႆ ၼႆႉပဵၼ်လုၵ်ႈလၢင်းၶဝ်ဢႃႈၼေႃႈ။ တီႈၼွၼ်းမေးၼၢင်းဝႃႈ ပေႃးဝႃႈၵႂႃႇၽုတ်းပေႃႇတီႈၼႂ်းဢွင်ႈလုၵ်းၼွၼ်းၼႆႉ ၼႆႉပဵၼ်မေးပဵၼ်ၽူဝ်ၶဝ်ဢႃႈၼႆႉ။ တီႈဢူၵ်းလုၵ်ႈၼွၼ်း တီႈမွၼ်း တီႈၼွၼ်းမေးၼၢင်း တၢင်းၼႂ်းႁေႃၶႃႈၼႆႉ ပေႃးဝႃႈၵႂႃႇၽုတ်းပေႃႇမႃးၼႂ်းႁေႃၼႆႉ ၼႆႉပဵၼ်ၶႃႈၶုၼ်ၽီၶဝ်ဢႃႈ။ ၽီၵေႃႈမီးၶႃႈမီးၸဝ်ႈၵေႃႈၼေႃႈ။ တီႈဢူၵ်းလုၵ်ႈမွၼ်း တီႈၼွၼ်းမေးၼၢင်း တၢင်းၼႂ်းႁေႃၶႃႈ သမ်ႉၼင်ႈဝၢႆႇၼႃႈထႂ်ဝႃႈ ၼင်ႈဝၢႆႇၼႃႈ ဝၢႆႇတူၺ်းႁေႃဢၼ်ၼႆႉၼႆၵေႃႈ ၼၼ်ႉပဵၼ်ႁေႃမၼ်း မၼ်းတေလႆႈၶဝ်ႈၵႂႃႇယူႇၼႂ်းၼၼ်ႉဝႃႈ ၼင်ႈဝၢႆႇၼႃႈထႂ်။ ၸမ်ပႃႈၽႂ်ဢဝ်ၼႆၵေႃႈ ပေႃးၵႂႃႇမီးၼႂ်းၵၢင်ႁေႃသွင်သၢမ်ဢၼ်ၼႆၵေႃႈ ၸမ်ၽၢႆႇလႂ်ၼၼ်ႉ တေလႆႈၵႂႃႇယူႇၼႂ်းႁေႃၼၼ်ႉၼႆ ၸမ်ပႃႈၽႂ်ဢဝ်။ ၵမ်းလိုၼ်းသုတ်း ဢမ်ႇမီးၽႂ်ဢဝ်ၵေႃႈ ၶုၼ်ဢိၼ်းဢဝ်ၼႆ ၽီၶဝ်ပဵၼ်သၼ်ႇထေႇၼႆ။ သၼ်ႇထေႇၽီၶဝ်တႄႉ မၼ်းဢမ်ႇလႆႈယူႇ 9 လိူၼ် 10 လိူၼ် မိူၼ်ၸိူင်ႉၼင်ႇႁဝ်းႁၼ်ၼႂ်းငဝ်းဢၢႆႈပူႇလိင်းၶဝ်ၼၼ်ႉ ဝႃႈႁၼ်မႃးၼႆၵေႃႈ ၵႂႃႇၼႆၵေႃႈ ၵိူတ်ႇဢွၵ်ႇမႃးၵမ်းလဵဝ်။ မၼ်းပဵၼ်ၸိူင်ႉၼၼ်ၼႆ မၼ်းလႆႈလူမ်ၸႂ်ၵႂႃႇတႄႉတႄႉၵႂႃႇ မီးၼင်ႇမွၵ်ႈ ယႃႈၽႅတ်ႈၸဵတ်းၽႅတ်ႈဢွၼ်ႇၼၼ်ႉ ၼမ်ႉယႃႈၽႅတ်ႈၸဵတ်းၽႅတ်ႈၼၼ်ႉၵူၺ်းၼႆ ၸင်ႇဝႃႈ သူၵေႃႈႁဝ်းမႃးၺႃး ၽဝၵူၼ်းၼႆႉၼႆ ႁဝ်းမႃးၺႃးၵၢပ်ႈပၢၼ်ဝိမုတ်ႉတိယုၵၶိတ်ႈ ၵၢပ်ႈဢၼ်ပိူၼ်ႈဢွၼ်ၵၼ်လႄႉၵၼ် သူင်ႇၵၼ်ႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်းတြႃး ႁႂ်ႈပေႃးႁူႉပွင်ႇၸႅင်ႈသၽေႃးတြႃး ပဵၼ်ပဵၼ်လူႉလူႉၼႂ်းတူဝ်ၼၼ်ႉၼႆ။ မိူဝ်ႈႁဝ်းပႆႇထဝ်ႈ မိူဝ်ႈႁဝ်းပႆႇၸဵပ်း မိူဝ်ႈႁဝ်းပႆႇတၢႆၼႆႉၼႆ ႁဝ်းလူဝ်ႇလႆႈဢွၼ်ၵၼ်ၶတ်းၸႂ် ဝႃႈ ၸႃႇတိတုၵ်ႉၶ ဝႃႈၼႆ။ မိူဝ်ႈၼႆႉ ပဵၼ်လွင်ႈၽႆးၸႃႇတိၼႆ ဝႃႈၼႆၼေႃႈ။ ပဵၼ်ၽႆးသင်ၵေႃႈ ဢၼ်ပဵၼ်ၽႆးၸႃႇတိၼႆႉတႄႉ ႁဝ်းလူဝ်ႇပွင်ႇၸႂ်ဝႃႈ ၽြႃးရႁၼ်းတႃႇ ပၸ်ႉၸၵပုတ်ႉထၶဝ်ၸဝ်ႈတႄႉၵေႃႈ လွတ်ႈၵႂႃႇယဝ်ႉ။ ပေႃးဝႃႈႁဝ်းပဵၼ်ဢရိယႃႇၼႆၵေႃႈ ၽႆးဢၼ်ၼႆႉ မၼ်းၵေႃႈ ယူတ်းၵႂႃႇၼမ်တႄႉတႄႉၼႆ။ သင်ဝႃႈတၢင်းတုၵ်ႉၶမၼ်းၼႆႉ တေမီးထၢၼ်ႇၼမ်ႉ ယႃႈၽႅတ်ႈဢွၼ်ႇၸဵတ်းၽႅတ်ႈၵူၺ်းၼႆ သူၵေႃႈဝႃႈ ယူႇလႆႈထႅင်ႈႁႅင်းတြႃးႁဝ်း ၸၢတ်ႈၼႆႉ ပေႃးႁဝ်းၶတ်းၸႂ်ၼႆတႄႉ ႁဝ်းၸၢင်ႈလႆႈတြႃးထူးယူႇၼႆ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေဝႆႉၸႂ်ဢွၼ်ႇၼႆ။ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈၼႆၵေႃႈ ဢွၼ်ၵၼ်မႄးၶဵင်ႈၸႂ်ၽႂ်ၸႂ်မၼ်းၼႆ ၶတ်းၸႂ်သင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇဢေႃႈ။ ပေႃးဝႃႈမႂ်းဢမ်ႇၼင်ႈလႆႈ 1 ၸူဝ်ႈမူင်း မႂ်းဢမ်ႇပႆႇယိူၼ်ႉလႆႈ ဢမ်ႇပႆႇၼိမ်လႆႈၼႆ မႂ်းတေၶႂ်ႈၵႂႃႇၺႃး 9 လိူၼ် 10 လိူၼ်ႁႃႉၼႆ ၶိုၼ်းၼႆႉၼႆ သင်ႇသွၼ်တူဝ်ၸဝ်ႈၵဝ်ႇၼႆ ဝႃႈၼႆၼေႃႈ။ ၸွင်ႇတေမေႃသင်ႇသွၼ် မေႃလႆႈမေႃသင်ႇသွၼ် သမ်ႉလူဝ်ႇလႆႈၵွၵ်းတဵၵ်းထီႉၼႆၼႃႇ။ လူဝ်ႇလႆႈႁူႉၸၵ်းယုၵ်ႉၼၢမ်ႇၼႆၼႃႇ ႁူႉတီႈၵျွင်းၼႆၵေႃႈလႆႈဢဝ်ၵႂႃႇ ယႃႇပေပႃးမိူဝ်းႁိူၼ်းၼေႃႈ ၵူဝ်ဢမ်ႇၶဝ်ႈၽၵ်းတူႁိူၼ်းလႆႈၼႆၼေႃႈ။ မိူဝ်ႈၼႆႉ ၸဝ်ႈလႆႈမႃးမဵတ်ႉတႃႇတြႃးပၼ် လွင်ႈလူၺ်ႈၽႆးၸႃႇတိၼႆၵေႃႈ မိူဝ်ႈၼႆႉ ယဝ်ႉတီႈၽႆးၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁဝ်းၶိုၼ်းသိုပ်ႇထႅင်ႈ လွင်ႈဢၼ်ၽႆး သရႃႇ ပျႃႇထိ မရၼ ၸိူဝ်းၼၼ်ႉၵႂႃႇထႅင်ႈၼႆ ၸွမ်းၼင်ႇဝႃႈ လႆႈမႃးထွမ်ႇငိၼ်း လိၼ်းထမ်းတြႃး ဢၼ်ၽြႃးပဵၼ်ၸဝ်ႈႁေႃးမႃးၼႆၵေႃႈ ႁဝ်းၸဝ်ႈၶိုၼ်းပဵၼ်ၼင်ႇ ၺၢၼ်ႇၶိုတ်းႁၼ်ထိုင်ၼၼ်ႉ ၵေႃႈလႆႈၶိုၼ်းမီး ၵဵပ်းပွၼ်ႈသွၼ်ၶႆႈၼႄပၼ် ၸိူဝ်းယေႃးၵီႇလႄႈ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈၼႆၵေႃႈ ႁႂ်ႈလႆႈတုင်းထွမ်ႇၵဵပ်းသွမ်ႇဝႆႉ ၼႂ်းဢူၵ်းၼႂ်းၸႂ် သိုဝ်ႈၽႂ်တၼ်းမၼ်းသေလႄႈ တွင်းမၢႆသႂ်ႇဝႆႉတီႈၼႂ်းသၢႆၸႂ်သေ ႁႂ်ႈလႆႈပဵၼ်တင်းလွင်ႈတၢင်းသင်ႇဝေႇၵ ႁႂ်ႈလႆႈမႃးထႅင်ႈပၼ် ဢဵၼ်ႁႅင်းတြႃး ဢၼ်ၸဝ်ႈၵဝ်ႇလႆႈၶတ်းသၢင်ႈႁၢင်ႈပွင် ယႅၵ်ႉတူၺ်းၶၼ်ႇထႃႇ ပဵၼ်ပဵၼ်လူႉလူႉ မၼ်ႈၵိုမ်း ၽူင်ႉႁၢႆးႁၢႆး တႅၵ်ႇသၢၼ်ၽိုၼ်းၽိုၼ်း မွၼ်ႈယွပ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 ်ႈ ၸွမ်းတူဝ်ၸွမ်းၶိင်း ၼႂ်းၸဵပ်း ၼႂ်းမႆႈ ၼႂ်းၼႃႇ ၸိူဝ်းၼၼ်ႉၵေႃႈ မၼ်းမီးဢၼ်သၢၼ်ၽိၼ်းၽိၼ်းၽွၼ်းၽွၼ်းၼႆ ႁႂ်ႈလႆႈဢဝ်ၺၢၼ်ႇၸွၼ်းႁူႉႁၼ် ၵူႈၽႂ်တၼ်းမၼ်းသေလႄႈ တီႈဢၼ်ပဵၼ်လူႉသုတ်းလႄႈ မၢၵ်ႈၺၢၼ်ႇၽူဝ်ႇၺၢၼ်ႇၽုတ်းမႃးၼၼ်ႉၼႆၵေႃႈ ႁႂ်ႈလႆႈၸဵဝ်းထူပ်းၸဵဝ်းၺႃးၵၼ် ၶၼ်ၶၼ်ၽႂ်းၽႂ်း ၵူႈၶုၼ်ၵူႈၼၢင်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု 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 ဝေႇၼေႇယသတ်ႉတဝႃႇလီႇ ဢၼၼ်ႇတသၸ်ႉၸ တင်းသဵင်ႈ ႁူမ်ႁူမ်ၸူမ်းၸူမ်း ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ် ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီဢိမ်ႇဢမ်ႇလႆႈ ၵူၼ်းဢိမ်ႇဢမ်ႇလႆႈ သတ်ႉတဝႃႇဢိမ်ႇဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၵျၢမ်းသၢမ် ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢွၼ်ၵၼ်ၵူမ်ႈၵွမ်ႈၼွမ်း ၼွၵ်ႈသွၵ်ႇႁဝ်းတဝ်ႈၼိူဝ် ႁူဝ်ၶဝ်ႇသၼ်ၶႃ ၵူမ်ႈၸိူင်ႉၼင်ႇၵူၼ်းတၢင်းၼႃႈၼႆႉ ၵူမ်ႈႁႂ်ႈလႆႈၵၼ်ႇတေႃး တူၼ်ၶမ်းၶူးဝႃး ဢွၼ်ၵၼ်ဝႃႈ ဢေႃးၵႃႇသ။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၵမ်ႇၽြႃးသၢမ်ယိူင်ႈ ၵူဝ်လႆႈပိုင်ႈၽိတ်းၵႂႃႇ ဢၵၼ်ႇၼႃႇသု ၼိူဝ်ၼႂ်းႁႂ်ႈမူတ်းသၢင် ၵူႈၵေႃႉ ႁႂ်ႈပူၼ်ႉသင်ၶႃႇ ဝူၼ်ႉၼႃႈဢမ်ႇယွတ်ႈ ယွၼ်းၵၼ်ႇတေႃးလႆႈတီႈၶႃႈ။ သဗ္ဗီတိယော ဝိဝจျန္တု သဗ္ဗရောဂော ဝိနဿတု မႃႇတေ ဘဝန္တန္တရာယော သုခီ တီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။